ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းလၢၼ်လႃႈ ၵုမ်ႇၽႃႈမိုဝ်ႉဝၼ်း ဢမ်ႇတၼ်းပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႇ ၽိတ်းၵူၼ်းၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွႆႇပူၵ်းမႃးၶႃႈဢေႃႈ။ ၾိင်ႈထုင်းတႆးၶၢဝ်းသွၼ်းၼမ်ႉ ဢွၼ်ၵၼ်လူႇၶဝ်ႈမုၼ်းႁေႃႇတွင်ၵူၺ်ႈ သွၼ်းၼမ်ႉၽြႃးႁႂ်ႈၵတ်းယဵၼ် ႁႂ်ႈပဵၼ်ၵၢၼ်ၵုသူဝ်ႇထိုင်တူဝ်ၸၢတ်ႈၼႆႉထိုင်ၸၢတ်ႈၼႃႈ။ ၶၢဝ်းသွၼ်းၼမ်ႉၼႆႉ တူဝ်မႆႈၸႂ်ယႃႇမႆႈ ႁႂ်ႈလႆႈလွင်ႈၵတ်းယဵၼ်မူၼ်ႈၵျေႃႇထိုင်တီႈသေၵမ်း။ မႂ်ႇသုင်ၶႃႈဢေႃႈ၊ တူင်ႉတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈတင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ တူဝ်သႂ်သွင်ပိူင် ယူႇလီၵတ်းယဵၼ်ယူႇ ၵူႈၵေႃႉၵူႈၵူၼ်းၶႃႈၼေႃႈ။ မိူဝ်ႈၼႆႉၵေႃႈ ၶိုၼ်းမႃးႁူပ်ႉထူပ်းၸွမ်းၵၼ်ထႅင်ႈ တင်းၶႃႈႁဝ်း ယိင်းငိုၼ်းႁွမ်ၼႆၶႃႈ။ ၵူၺ်းၵႃႈဝႃႈ မိူဝ်ႈၼႆႉတႄႉၵေႃႈ တေမီးပႃး ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၵဵင်းမႂ်ႇႁဝ်းၶႃႈ မႃးဢွၵ်ႇလၢႆးၵၢၼ်ၸွမ်းပႃးၼႆၶႃႈၼေႃႈ။ ယွၼ်ႉဝႃႈ မိူဝ်ႈၼႆႉၵေႃႈ မႅၼ်ႈယူႇၼႂ်းဝၼ်းထီႉ 9 လိူၼ်ထူၼ်ႈ 4 ပီ 2025 ပီတႆးႁဝ်းၶႃႈ 2119 ၼီႈ လိူၼ် 5 မႂ်ႇ 12 ၶမ်ႈ တီႈၼႂ်းဝၼ်းပုတ်ႉၼႆၶႃႈဢေႃႈ။ ပဵၼ်တီႈၼႂ်းတွၼ်ႈလၢႆးၵၢၼ် လႅၵ်ႈလၢႆႈဢုပ်ႇဢူဝ်း တၢင်းႁၼ်ထိုင်ၼႆၶႃႈၼေႃႈ ၸွမ်းႁူဝ်ပဝ်ႈႁဝ်းၶႃႈ တီႈၼႂ်းလၢႆးၵၢၼ်ႁဝ်းၶႃႈ ဝၼ်းမိူဝ်ႈၼႆႉၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ မိူဝ်ႈၼႆႉတႄႉၵေႃႈ တေဢုပ်ႇလၢတ်ႈၵႂႃႇ လၢႆဢၼ်လၢႆမဵဝ်းယူႇ ယွၼ်ႉဝႃႈ ၸမ်ၶၢဝ်းသွၼ်းၼမ်ႉဢိတ်းၼိုင်ႈယဝ်ႉလႄႈ ၵေႃႈတေမီးပႃးလွင်ႈပွႆးသွၼ်းၼမ်ႉသၢင်းၵျၢၼ်ႇ ၸိူဝ်းၼႆႉၼႆၶႃႈၼႃႇ ပီႈၼွင်ႉၶဝ်ၶႃႈ။ တေမီးပႃးလၢႆဢၼ်လၢႆမဵဝ်း မႃးဢုပ်ႇဢူဝ်းၵၼ်ၵႂႃႇ တီႈၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ဝၼ်းမိူဝ်ႈၼႆႉၼႆၶႃႈဢေႃႈ။ ယူႇတီႈလႂ်တၢင်းလႂ်သေ ၶဝ်ႈမႃးႁပ်ႉငိၼ်းထွမ်ႇပၼ်ႁႅင်းဝႆႉယူႇၼႆၵေႃႈ တူင်ႉတၵ်ႉဢုပ်ႇလၢတ်ႈမႃးၸွမ်းလႆႈမိူၼ်ၵၼ်ၼႆၶႃႈဢေႃႈ။ ဢမ်ႇဝႃႈငဝ်းလၢႆး လၢႆဢၼ်လၢႆလွင်ႈၼႆၶႃႈၼေႃႈ ပၼ်တၢင်းႁၼ်ထိုင်မႃးလႆႈ ဢုပ်ႇဢူဝ်းမႃးလႆႈ လွတ်ႈလွတ်ႈလႅဝ်းလႅဝ်းၼႆၶႃႈဢေႃႈ။ ယဝ်ႉၵေႃႈ ၸွႆႈသျႄးပၼ်ပႃးယႂ်ႇၼမ်သေၵမ်းၼႆၶႃႈ။ ပေႃးၸိူင်ႉၼၼ် တေဢွၼ်ဢဝ်ပီႈၼွင်ႉႁဝ်းၶႃႈ ၵႂႃႇတူင်ႉတၵ်ႉႁူဝ်ပဝ်ႈႁဝ်း ၼႂ်းဝၼ်းမိူဝ်ႈၼႆႉသေၵွၼ်ႇၼႆၶႃႈၼေႃႈ။ မႂ်ႇသုင်ၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ၵေႃႈတေလႆႈဝႃႈ ၶိုၼ်းမႃးႁူပ်ႉထူပ်းၵၼ် ၼႂ်းဝူင်ႈၼႆႉ မိူဝ်ႈပူၼ်ႉမႃး ဝူင်ႈပူၼ်ႉမႃးၼၼ်ႉတႄႉ ဢမ်ႇပဵၼ်မႃးထူပ်းၵၼ်ၶႃႈၼႃႇ။ ယွၼ်ႉဝႃႈ ႁဝ်းၶႃႈၵေႃႈ မီးၵၢၼ်ငၢၼ်းဢိတ်းဢွတ်းလႄႈ လႆႈၵၢတ်ႈၵႂႃႇပႅတ်ႈၼႆၶႃႈ။ လိူဝ်သေၼၼ်ႉ ဝူင်ႈတေမႃးၼႆႉၵေႃႈ ပဵၼ်ၶၢဝ်းသွၼ်းၼမ်ႉၼႆလႄႈ လၢႆးၵၢၼ်ႁဝ်းၶႃႈၵေႃႈ တေဢမ်ႇမီးလၢႆႉၵမ်းလဵဝ်ၼႆၶႃႈၼႃႇ။ ၼႆႉတႄႉၵေႃႈ ပွင်ႇလႅင်းဝႆႉထိုင် ဢွၼ်တၢင်းၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ ပေႃးၸိူင်ႉၼၼ် ဝၼ်းမိူဝ်ႈၼႆႉ ႁဝ်းၶႃႈတေမႃးဢုပ်ႇဢူဝ်းၵၼ်ၵႂႃႇ လၢႆဢၼ်လၢႆလွင်ႈၶႃႈၼေႃႈ။ ဢေႃႈၶႃႈ ၵေႃႈ တူင်ႉတၵ်ႉပီႈၼွင်ႉႁဝ်းၶႃႈ ထႅင်ႈၵမ်းၼိုင်ႈၶႃႈၼေႃႈ။ ဝူင်ႈပူၼ်ႉၵေႃႈ ပိူဝ်ႈငဝ်းလၢႆး လၢႆလွင်ႈလၢႆယၢင်ႇၼႆလႄႈ ႁဝ်းၶႃႈၵေႃႈလႆႈၵိုတ်းဝႆႉ ႁႂ်ႈၶိုၼ်းမႃးထူပ်းၵၼ် ၼႂ်းဝူင်ႈၼႆႉၵေႃႈ ၸမ်ထိုင်သင်ၶၢၼ် သူင်ၵၢၼ်း ၼႆယဝ်ႉၼေႃႈ။ ပေႃးထႅင်ႈ 3-4 ဝၼ်းၼႆႉၵေႃႈ ၶဝ်ႈသူႇၶၢဝ်းၽွင်းသွၼ်းၼမ်ႉ ဢၼ်ႁဝ်းဝႃႈ တၢင်းပွတ်းဢၶွင်တႄႉ တေဝႃႈသင်ၶၢၼ်ၼႆၼေႃႈ။ မိူင်းထႆးတႄႉ တၢင်းထႆးတႄႉၵေႃႈ တေဝႃႈသူင်ၵၢၼ်း၊ တၢင်းမၢၼ်ႈ တၢင်းမိူင်းတႆးပွတ်းၵၢင် ပွတ်းၸၢၼ်း ပိူၼ်ႈတႄႉ တေဝႃႈ သၢင်းၵျၢၼ်ႇ တိၼ်ၵျၢၼ်ႇ ၼၼ်ႉၼေႃႈ၊ တိၼ်ၵျၢၼ်ႇ ၼႆဝႃႈ သၢင်းၵျၢၼ်ႇ ၼၼ်ႉတိၼ်။ ၵူၺ်းၵႃႈ တၢင်းပွတ်းဢၶွင်ၼႆႉတႄႉ 12 ပၼ်းၼႃး မႃးထိုင်ၵဵင်းမႆႇ ၵဵင်းႁၢႆး ၸိူဝ်းၼႆႉၵေႃႈ တေဝႃႈ သင်ၶၢၼ် လၼ်ႇဝႃႈ လိုၼ်းလင်မႃးၵေႃႈ ႁွင်ႉၸွမ်းထႆးဝႃႈ သူင်ၵၢၼ်း ၵေႃႈ ပေႃးမႃးထွမ်ႇတူၺ်းၼႆႉ မၼ်းၵေႃႈပဵၼ် မၼ်းပဵၼ်ၵႂၢမ်းဢၼ်သၼ်ႇသၵိတ်ႉ သူင်ၵၢၼ်းဝႃႈၼၼ်ႉ မၼ်းပဵၼ်ထွႆႈၵႂၢမ်းသၼ်ႇသၵိတ်ႉ လႄႈဝႃႈ ပွင်ႇဝႃႈ ၶိူၼ်ႈယၢႆႉ လိူၼ်ႈၶၢႆႉၼႃႇ လိူၼ်ႈၶၢႆႉမႃး တင်းဝႃႈသင်ၶၢၼ် မိူၼ်ၼင်ႇ ၵမ်ႈၼမ်တႆးႁဝ်းတေၸႂ်ႉယူႇၼႃႇဝႃႈ ဢႃႇယုသင်ၶၢၼ် ၵႄႇထဝ်ႈ ဢၼ်ၼၼ်ႉၵေႃႈ ယႂ်ႇၵႃႈ ယႂ်ႇမႃးၵႃႈသုင်မႃးယဝ်ႉၼႃႇ သင်ၶၢၼ်လႅၵ်ႈလၢႆႈ သင်ၶၢၼ်ဝႃႈၼၼ်ႉၵေႃႈ မၼ်းၵေႃႈပဵၼ်ၵၢၼ်လိူၼ်ႈၶၢႆႉ သူင်ၵၢၼ်းၵေႃႈ တွင်းၼင်ႇၼၼ် တိၼ်ၸၢၼ်ႇၵေႃႈၼင်ႇၼၼ် သၢင်းၵျၢၼ်ႇၵေႃႈၼင်ႇၼၼ် တီႈၼႆႈမၼ်းၵေႃႈ သဵင်ဢွၵ်ႇၶွင်ၽႂ်ၶွင်မၼ်းၵူၺ်းၼေႃႈ။ ဢၼ်တီႈပွင်ႇၵႂၢမ်းမၢႆမၼ်းတႄႉ မၼ်းၵေႃႈပဵၼ်ဝႃႈ ဢၼ်လဵဝ်ၵၼ်ၼၼ်ႉၼေႃႈ ပဵၼ်ၵၢၼ်လိူၼ်ႈယၢႆႉ လိူၼ်ႈၶၢႆႉ လိူၼ်ႈၶၢႆႉ လုၵ်ႉတီႈၼႆႈ ၶၢႆႉၵႂႃႇတီႈၼိုင်ႈ လုၵ်ႉတီႈၼႆႈ မိူၼ်ၼင်ႇ မၼ်းမိူၼ်ၼင်ႇ ပီမႂ်ႇသႃၵူၼ်းၼႆႉ လုၵ်ႉတီႈ 31 တီႇသႅမ်ႇပႃႇ လႄႈၵေႃႈ ၶၢမ်ႈၵႂႃႇပဵၼ် လိူၼ်ၸၼ်ႇဝႃႇရီႇ ဝၼ်းထီႉ 1 လႆႈၸိူင်ႉၼၼ်။ ဢၼ်ၼၼ်ႉၵေႃႈ မိူၼ်ၵၼ်ၵူၺ်း ပေႃးဝႃႈ ပီဢၼ်ၼႆႉ တီႈဢၼ်ဝႃႈ ထႆးၵေႃႈဝႃႈ ပီမႂ်ႇထႆး လႄႈၵေႃႈ လၢႆလၢႆမိူင်း မၢၼ်ႈၵေႃႈ ပဵၼ်လိူၼ် တေလႆႈဝႃႈ ပီမႂ်ႇ မၢၼ်ႈၵေႃႈ ၶဝ်ၵေႃႈ ၼပ်ႉၼိုင်ႈလိူၼ်ၼႆႉၼၼ်ႉၼႃႇ တေလႆႈၼပ်ႉၼိုင်ႈလိူၼ်ၼႆႉ ၼပ်ႉပဵၼ်မႂ်ႇ ၵေႃႈ ဢၼ်ၼႆႉ မၼ်းပဵၼ်သႃႇသၼႃႇၶွင်ၽြၢမ်ႇၼေႃႈ။ လုၵ်ႉတီႈသႃႇသၼႃႇၽြၢမ်ႇမႃးၵေႃႈ မၼ်းပဵၼ် ဢၼ်ႁဝ်းဝႃႈ ပီၵေႃးၸႃႇၼႃႇ။ ဢၼ်ၼႆႉမၼ်း ၵွၼ်ႇတေမႃးထိုင် ပၢၼ်ပုတ်ႉထၽြႃးပဵၼ်ၸဝ်ႈၼႆႉ မၼ်းၵေႃႈမီး မၼ်းၵေႃႈပဵၼ်ယုမ်ႇၽီယုမ်ႇသၢင်ၵၼ်ၼၼ်ႉၼႃႇ။ မၼ်းၵေႃႈပဵၼ်ၽြၢမ်ႇၼႆႉ တၢင်ႇဝႃႈ ႁဝ်းဝႃႈ ပဵၼ်ယုမ်ႇၽီယုမ်ႇသၢင်ၵၼ်ဝႃႈ ၸွမ်းတူၼ်ႈမႆႉ တူၼ်ႈတွၵ်ႇဝႃႈ ယင်းၵေႃႈ တၢင်ႇမွၵ်ႇတၢင်ႇၶဝ်ႈ ၼမ်ႉသွမ်းပၢၼ်း ၵႂႃႇလူႇၵႂႃႇတၢၼ်းယူႇ ဝႃႈမီးၸဝ်ႈတီႈ ၸဝ်ႈၽီ ၸဝ်ႈယၢင်ႇၸိူဝ်းၼၼ်ႉ။ တႄႉ ဢၼ်ၼၼ်ႉ မၼ်းပဵၼ်ၵႂၢမ်းယုမ်ႇယမ် ဢၼ်တီႈဢၼ်မီးမႃး တေႃႇထိုင်ဝၼ်းမိူဝ်ႈၼႆႉၼေႃႈ။ ၽၢႆႇၼိုင်ႈ ႁူမ်ႈဝႃႈ ပႅၵ်ႉသမ်ႉ ထႅၵ်ႉၼူဝ်ႇလူဝ်ႇၵျီႇ ၶိုၼ်ႈသုင် ၵၢဝ်ႈၵႆၵႂႃႇ ထိုင် AI ယဝ်ႉ ၼႆသေတႃႉၵေႃႈ ဢၼ်ၸိူဝ်းၼႆႉ ၵူၼ်းယုမ်ႇယမ်ၸိူဝ်းၼၼ်ႉၵေႃႈ မၼ်းၵေႃႈ ဢမ်ႇလႃႉပိုၼ်ႉပႅတ်ႈ ၵေႃႈယင်းၸႂ်ႉတိုဝ်းယူႇ။ မိူၼ်ၸိူင်ႉ ၾိင်ႈၼႃႇ မၼ်းၵေႃႈပဵၼ်မိူၼ်ၸိူင်ႉၾိင်ႈဢၼ်ၼိုင်ႈၼႃႇ။ တင်ႈတႄႇပီ 1387 တေယၢႆႉၶဝ်ႈ 88 ၼေႃႈ ၼႂ်းမိူဝ်ႈသင်ၶၢၼ်ၼႆႉ မိူဝ်ႈၽွင်းသင်ၶၢၼ်ၼႆႉၼေႃႈ။ ပေႃးဝႃႈ ပေႃးတၢင်းထႆးတႄႉ တေၼပ်ႉဢဝ် 13 14 15 ပဵၼ်လၵ်းၵႂႃႇၼၼ်ႉ။ တၢင်းႁဝ်းၵေႃႈ တေတူၺ်းၸွမ်း တေဢဝ်ၸွမ်းဝၼ်းၽယႃးဝၼ်းမႃး ၽယႃးဝၼ်းမႃးၵေႃႈ ဝၼ်းၶုၼ်သၢင် ဝၼ်းသၢင်းၵျၢၼ်ႇ ဝၼ်းသင်ၶၢၼ်လူင်း ဝၼ်းသင်ၶၢၼ်လူင်း ၼႂ်းၵႄႈသင်ၶၢၼ်လူင်း သင်ၶၢၼ်ၶိုၼ်ႈၼၼ်ႉ မၼ်းတေမီးဝၼ်းၼဝ်ႈ ဝၼ်းၼဝ်ႈၼႆႉ ထႆးၵေႃႈ ဝၼ်းၼဝ်ႈၼၼ်ႉ မၼ်းပဵၼ်ဝၼ်းဢၼ်ၵိုတ်းပႅတ်ႈ ၵူႈလွင်ႈၵူႈသမ်ႇၼၼ်ႉၼႃႇ မၼ်းဢမ်ႇၼပ်ႉသွၼ်ႇမႃးၼႃႇ ၸင်ႇမႃးဝၼ်းၼဝ်ႈ။ လင်ဝၼ်းၼဝ်ႈၼႆႉ ပေႃးဝႃႈပဵၼ်လႃႈထိူၼ်ႇၶဝ်ၸိူဝ်းၼႆႉ ၶဝ်တေယုမ်ႇဝႃႈ ဝၼ်းၼဝ်ႈၼႆႉ ၽီသၢင်ထိူၼ်ႇၵေႃႈ တေဢမ်ႇပႂ်ႉတူဝ်သတ်းလႆႈယဝ်ႉ တေဢမ်ႇပႂ်ႉၵႅတ်ႇၶႄ ၶဝ်ၵေႃႈလိုပ်ႈထိူၼ်ႇ ၸိူဝ်းၼၼ်ႉ လႃႈထိူၼ်ႇၸိူဝ်းၼၼ်ႉၵေႃႈ မၼ်းၵေႃႈတေလႆႈတူဝ်သတ်းၼႆ ၶဝ်တေယုမ်ႇယမ်ၸိူင်ႉၼႆ။ ဝၼ်းၼဝ်ႈ ဝၼ်းၼဝ်ႈ ၸင်ႇဝၼ်းၼဝ်ႈၼႆႉ ဢမ်ႇဢဝ်သင်ယဝ်ႉ ဢမ်ႇမီးသင်ယဝ်ႉ ဢမ်ႇၼပ်ႉသွၼ်ႇသင်ယဝ်ႉၼႆ မၼ်းပွင်ႇဝႃႈၸိူင်ႉၼၼ် ဝၼ်းၼဝ်ႈ။ ဢၼ်မၢင်ပွၵ်ႈမၢင်ပီၵေႃႈ ယူႇတီႈဝႃႈ ၼၵ်ႉၶတ်ႉလိူၼ်လၢဝ်ႁေလႄႈ ပဵၼ်ၵႂႃႇဝၼ်းၼဝ်ႈသွင်ဝၼ်းဝႃႈ ဝၼ်းၼဝ်ႈၼိုင်ႈဝၼ်းဝႃႈ ၸိူင်ႉၼၼ် မၼ်းၵေႃႈပဵၼ်ၸွမ်း ဢၼ်ၼပ်ႉသွၼ်ႇၸွမ်း ၼၵ်ႉၶတ်ႉလိူၼ်လၢဝ် ဢဝ်ၸွမ်းလိူၼ်ပီၶမ်ႈ ဢၼ်တႆးႁဝ်းၸႂ်ႉယူႇ ၵူႈၶမ်ႈၵူႈဝၼ်း ၸိူင်ႉၼႆၵေႃႈ မၼ်းၵေႃႈမႃးၸွမ်းဢၼ်ၼႆႉ။ ဢေႃႈၶႃႈ။ မၼ်းၵေႃႈမႃးၸွမ်းဢၼ်ၼႆႉ။ ယဝ်ႉၵေႃႈ လၢႆဝႃႈ ပေႃးမႃးတူၺ်း ပတိထိၼ်းၼႆႉ ဢမ်ႇဝႃႈထႆး ဢမ်ႇဝႃႈတႆး ဢမ်ႇဝႃႈမၢၼ်ႈၶဝ် ပီၵေႃးၸႃႇၼႆႉ မၼ်းတိုၼ်း ၶဝ်ၵေႃႈတိုၼ်းၶဵၼ်ဝႆႉပႃး မီးၵူႈဢၼ် ၵူႈတီႈ ဢၼ်ႁဵတ်းဢွၵ်ႇမႃးၼၼ်ႉ 1387 ဢဝ် 80 တေ 67 68 ၼႆႉ တေၶဝ်ႈၵႂႃႇၸိူင်ႉ ဢၼ်ၼၼ်ႉၵေႃႈ မၼ်းပဵၼ်ဢၼ်ၵၢၼ်ၼပ်ႉသွၼ်ႇလႆႈဝႃႈ ပီ မိူၼ်ၼင်ႇပီတႆးႁဝ်းၼၼ်ႉ ပီတႆးၵေႃႈ လိူၼ်ၸဵင်မႂ်ႇ 1 ၶမ်ႈ လုၵ်ႉတီႈလိူၼ် 12 လပ်းလႄႈ ၶိုၼ်ႈယိူၼ်ႈ လိူၼ်ႈၶၢႆႉၵႂႃႇပဵၼ်လိူၼ်ၸဵင်မႂ်ႇ။ မိူၼ်ၼင်ႇ ပီမႂ်ႇလုၵ်ႈၼႆႉၵေႃႈ မၼ်းၵေႃႈလုၵ်ႉတီႈလိူၼ် တီႇသႅမ်ႇပႃႇ 31 ႁႂ်ႈလႆႈလိူၼ်ႈၶၢႆႉၵႂႃႇ ပဵၼ်ထီႉၼိုင်ႈၼႆႉ ဢၼ်ၼႆႉပဵၼ် ဢၼ်ဝႃႈသင်ႇၶၢၼ်ႇ လႄႈၵေႃႈ မၼ်းၵေႃႈလိူၼ်ႈၶၢႆႉၼႆႉ မၼ်းၵေႃႈပွင်ႇဝႃႈ မၼ်းၵေႃႈမိူၼ်ၵၼ်ၵူၺ်း။ ၵူၺ်းၵႃႈ ၽႃႇသႃႇ ၵႂၢမ်းလၢတ်ႈ ထွႆႈၵႂၢမ်းဢၼ်ႁွင်ႉမၼ်း မၼ်းၵေႃႈတေပဵၼ်ၽွင်းပၢၼ်လႂ်ပၢၼ်ၼၼ်ႉ ႁဵတ်းလႄႈႁွင်ႉမႃးၵေႃႈ ၸႂ်ႉတိုဝ်းမႃး။ ၸင်ႇဝႃႈ မိူၼ်ၼင်ႇထႆးၼႆႉၵေႃႈ မၼ်းၵေႃႈ မၼ်းၵွမ်ႉၵူၺ်း ပီမႂ်ႇၶွင်ထႆးၼႆႉ တင်ႈတႄႇ မၼ်းၵေႃႈပိူၼ်ႈမီးပီမႂ်ႇတႆးလိူၼ်ဢၢႆႈၼႆႉ ပီမႂ်ႇထႆးလိူၼ်ဢၢႆႈ လိူၼ်ဢၢႆႈၼၼ်ႉၵေႃႈ ဢၢႆႈမိူၼ်ၼင်ႇႁဝ်းဝႃႈၼႃႇ ဢၢႆႈ 23 သႂ်ႇ မၼ်းၵေႃႈလူင်းမႃးၸိူင်ႉ လိူၼ်ဢၢႆႈၵေႃႈ လိူၼ်ဢၢႆႈၵေႃႈ လိူၼ်ၵမ် လိူၼ်သၢမ်ၼႆႉ ၶဝ်ၵေႃႈမႃးၸိူင်ႉၼၼ်။ လုၵ်ႉတီႈၼၼ်ႉႁေလႄႈ ၶဝ်ၵေႃႈပိၼ်ႇမႃးမိူဝ်ႈ ၸွမ်ၽူၼ်းပေႃးၼႆႉ ပဵၼ်ၸွမ်ၽွင်းလူင်ၼႆႉ ဢဝ်ယွမ်းပိူဝ်ႈဝႃႈ မၼ်းၼပ်ႉသွၼ်ႇယၢပ်ႇၼႆႉ ႁႂ်ႈမၼ်းၶဝ်ႈၵၼ်တင်းလူၵ်ႈလႆႈၼႆႉ ၵေႃႈမႃးပိၼ်ႇဢဝ်ပီမႂ်ႇၼႆႉ မႃးပဵၼ်ဝၼ်းထီႉ 1 ၸၼ်ႇဝႃႇရီႇ ၸွမ်းဢၼ်ၼႆႉ ၵႅၼ်ႇၸိုင်ႈ ဢၼ်ၼႆႉၵေႃႈဢၼ်ၼိုင်ႈ။ ယဝ်ႉၵေႃႈ ဢၼ်ၶဝ်တိုၵ်ႉ ဢၼ်ၸိူဝ်းၽွင်းၵၼ်တိုၵ်ႉၼပ်ႉယမ်ဝႃႈ လိူၼ်ဢၢႆႈၼၼ်ႉ ပဵၼ်လိူၼ်ၼိုင်ႈၼႆႉၵေႃႈ ယင်းမီးယူႇၼႂ်းပတိထိၼ်းပိုၼ်ႉမိူင်းၶွင်ၵဵင်းမႆႇ ႁိုဝ် လၢၼ်ႉၼႃး ၸိူဝ်းၼႆႉ မၼ်းၵေႃႈယင်းမီးဝႆႉယူႇဝႃႈ ပီမႂ်ႇလိူၼ်ဢၢႆႈ။ ၵူၺ်းၵႃႈ ၵမ်းၼႆႉ ၶဝ်ၵေႃႈမႃးႁွင်ႉဝႃႈ ပီမႂ်ႇထႆး သင်ႇၶၢၼ်ႇၼႆႉ သူင်ႇၵၢၼ်ႇၼႆႉ ပီမႂ်ႇထႆးၼႆႉၵေႃႈ မၼ်းၵေႃႈမႃးႁွင်ႉၸွမ်းဢၼ်ၼၼ်ႉၼႃႇ တီႈပီၵေႃးၸႃႇၼႃႇ လုၵ်ႉတီႈ 1380 ၶဝ်ႈ 87 ၵေႃႈ ပေႃးၸိူင်ႉၼၼ်လႄႈ ဢၼ်ၼၼ်ႉၵေႃႈ မၼ်းၵေႃႈပႅၵ်ႇပိူင်ႈ မၼ်းယူႇတီႈဝႃႈ ၵၢၼ်ယုမ်ႇယမ် ၵၢၼ်ႁပ်ႉ ၵၢၼ်ယွမ်းႁပ်ႉ လႄႈ ၵၢၼ်ႁဵတ်းၸွမ်းယူႇ ၵူႈပီၵူႈပီ မၼ်းၵေႃႈပဵၼ်သိင်ႇ ပဵၼ်ႁီႈထွႆးမႃး ယဝ်ႉၵေႃႈ ၸႂ်ႉတိုဝ်းမႃး တိုဝ်းၵမ်ၵၼ်မႃး။ ပေႃးမိူင်းႁဝ်းတႄႉ ပေႃးဝႃႈ ဝၼ်းၽိတ်ႈၼႆၵေႃႈ ၵႂႃႇမၢဝ်ႇမၢဝ်ႇသၢဝ်းသၢဝ်း ၶဝ်ၵႂႃႇပႃးၵၼ် ၵႂႃႇတီႈတႃႈၼမ်ႉႁေ ၵႂႃႇဢဝ်သၢႆး မႃးၵွင်ႁဵတ်းၸေႇတီႇ တီႈၼႂ်းဝတ်ႉႁႃႉ ၼၼ်ႉၵေႃႈ ၼႂ်းၵၢင်ဝၢၼ်ႈႁႃႉ ၸိူင်ႉၼႆၵေႃႈ ယဝ်ႉၵေႃႈ မီးၸၵ်းၸႃႇ မီးတုင်း မီးၸေႃႈ မႃးပၵ်းမႃး ၼၼ်ႉႁေၵေႃႈ လုၵ်ႉၸဝ်ႉၵၢင်လႂ်မႃးၵေႃႈ မႃးတၢင်ႇၶဝ်ႈတၢင်ႇၼမ်ႉ တၢင်ႇသွမ်း ယဝ်ႉၵေႃႈ ယွၼ်းသူး ၵေႃႈမိူၼ်ၸိူင်ႉဝႃႈ ဝၼ်းတေၶၢမ်ႈပီမႂ်ႇၼၼ်ႉ ၼၼ်ႉၵႂၢမ်းမၢႆၵေႃႈ မိူၼ်ၸိူင်ႉၼၼ်ၵူၺ်းၼင်ႇၵဝ်ႇ။ ၽႂ်တေယုမ်ႇယမ်ဝႃႈ တေႁွင်ႉဝႃႈပီမႂ်ႇ ႁိုဝ် ဢမ်ႇႁွင်ႉပီမႂ်ႇၼၼ်ႉ မၼ်းၵေႃႈ ယူႇတီႈၵႂၢမ်းႁွင်ႉဢွၵ်ႇမႃးဝႆႉ တီႈတႄႉမၼ်းၼႆႉ ၸႂ်ႉလႆႈဝႆႉမိူၼ်ၵၼ်ၼၼ်ႉ မၼ်းၵေႃႈပိူၼ်ႈဝႃႈ ပီဢၼ်တေသုတ်းသဵင်ႈၵႂႃႇ ဝၼ်းဢၼ်တေသုတ်းသဵင်ႈၵႂႃႇ လႄႈ ယုၵ်ႉယၢႆႉၶၢႆႉၵႂႃႇ တီႈမႂ်ႇ ဝၼ်းမႂ်ႇ လိူၼ်မႂ်ႇ ပီမႂ်ႇၼႆႉ ဢၼ်ၼၼ်ႉမၼ်းပွင်ႇမိူၼ်ၵၼ်။ ၵမ်ႈၽွင်ႈႁဝ်းတႄႉ ႁဝ်းၵေႃႈ ပေႃးတၢင်းတႆးတႄႉ ယွၼ်ႉပိူဝ်ႈဝႃႈ ဢၼ်ၼိုင်ႈၵေႃႈ မီးပီမႂ်ႇ ၼႂ်းလိူၼ်ၸဵင်ၼႆသေတႃႉၵေႃႈ ဢၼ်ၼႆႉၵေႃႈ ဢၼ်ႁွင်ႉၸွမ်းပီမႂ်ႇၼႆႉၵေႃႈ ပီမႂ်ႇသင်ႇၶၢၼ်ႇၼႆႉၵေႃႈ ႁွင်ႉယူႇၵူၺ်းၵေႃႈ ဢၼ်ၼၼ်ႉၵေႃႈ မၼ်းၵေႃႈတေဝႃႈ ပီမႂ်ႇတႆးႁႃႉၼႆ မၼ်းၵေႃႈဢမ်ႇၸႂ်ႈသေတႃႉၵေႃႈ မၼ်းၵေႃႈပဵၼ်ပီမႂ်ႇ ဢၼ်ၸႂ်ႉၸွမ်းပီၵေႃးၸႃႇ ပီသၢင်ဢႃႉ ပီသၢင် ပီသၢင်ၵေႃႈ မၼ်းၵေႃႈ ပေႃးမႃး ဢၼ်တီႈဝႃႈ ၶုၼ်သၢင် ၶုၼ်သၢင်မၼ်း ၵႃႈပီၶူမ်းၼႆႉ မၼ်းၵေႃႈပဵၼ်ၶုၼ်သၢင်ႁႄႉလႄႈ ၶဝ်တႃႉတၢႆၵၼ် တင်းထမ်ႇမပၢၼ်ၼႆႉ ၶဝ်တႃႉတၢႆၵၼ်ဝႃႈ ပေႃးၽႂ် တႃႉတၢႆၵၼ် ၵႂၢမ်းသၢမ်ၶေႃႈ ပေႃးၽႂ်ပေႉ ပေႃးၽႂ်ၵၢၼ်ႉၼႆ တေလႆႈယွမ်းထုၵ်ႇတတ်းႁူဝ်ၼႆ။ ပေႃးဝႃႈ ၶဝ်တႃႉၵၼ်ၸိူင်ႉၼႆ ထၢမ်ဝႃႈ ၼိုင်ႈၼႆႉ ၵွၼ်ႇၵူၼ်းႁဝ်းၼႆႉ ၵၢင်ၼႂ်မႃးၼႆႉ မၼ်းယူႇတီႈလႂ်။ ၵွၼ်ႇၵူၼ်းၼႆႉ ၵၢင်ၼႂ်ၼႆႉ ၶဝ်ယူႇတီႈလႂ်။ ယဝ်ႉၵေႃႈ ၶေႃႈထီႉသွင် ၵၢင်ဝၼ်းၼႆႉ ၵွၼ်ႇၶွင်ၵူၼ်းၼႆႉ ယူႇတီႈလႂ်။ ယဝ်ႉၵေႃႈ ထီႉသၢမ်ၼႆႉ ၵွၼ်ႇၶွင်ၵူၼ်းၼႆႉ ၵၢင်ၶမ်ႈၼႆႉ ယူႇတီႈလႂ်။ ပေႃးၽႂ်တွပ်ႇလႆႈ ပေႃးၽႂ်ဢမ်ႇတွပ်ႇလႆႈၵေႃႈ တေထုၵ်ႇတတ်းႁူဝ်ၼႃႇ။ ပေႃးထမ်ႇမပၢၼ်ၼႆႉ မၼ်းၵေႃႈႁူႉၵႂၢမ်းၼူၵ်ႉၵႂၢမ်းၼူ ပေႃးဝႃႈ ၼႂ်းပၢႆးၼႂ်း 7 ဝၼ်းၼႆႉ ႁႂ်ႈႁႃၶေႃႈတွပ်ႇမႃးလႆႈၼႃႇ။ ထမ်ႇမပၢၼ်မၼ်းၵေႃႈ ၵႂႃႇၼႂ်းထိူၼ်ႇၼႆႉၵေႃႈ ၵေႃႈလႆႈ မၼ်းလႆႈယိၼ်းသဵင်ၼူၵ်ႉသဵင်ၼူလႄႈ မၼ်းၵေႃႈႁူႉၵႂၢမ်းၼူၵ်ႉ ႁူႉၽႃႇသႃႇၼူၵ်ႉ ၽႃႇသႃႇၼူ ဢုပ်ႇၵၼ်ဝႃႈ ၵူၼ်းၶဝ်ၼႆႉၼေႃႈ ႁဵတ်းၼႆ ၶဝ်ႁဵတ်းသမ်ႉသမ်ႉ ႁဵတ်း မိူၼ်ႁဵတ်းၼၼ်ယူႇ ၵူႈဝၼ်းၵူႈဝၼ်းၼႆႉၼႃႇ ၵူႈဝၼ်းၼႃႇ ပဵၼ်သင်လႃႇ။ ၵွပ်ႈပိူဝ်ႈဝႃႈ ၵၢင်ၼႂ်မႃးၼႆႉ ၵွၼ်ၶဝ်ယူႇတီႈၼႃႈ။ ဢေႃႈၶႃႈ။ သင်ဝႃႈ ၶဝ်လုၵ်ႉမႃး ၶဝ်တၵ်းတေသုၵ်ႈၼႃႈ ၵူႈၼႂ်။ ယဝ်ႉၵေႃႈ ၵၢင်ဝၼ်းမႃးၼႆႉသမ်ႉ ၼႆႉ ဝႃႈၵၢင်ဝၼ်းမႃးၼႆႉသမ်ႉ ၵွၼ်ၶဝ်တေယူႇတီႈဢူၵ်း။ ၶဝ်ၸင်ႇဢဝ်ၼမ်ႉႁွမ် ၼမ်ႉဢူပ်း ၼမ်ႉႁွမ် ၼမ်ႉသင် ၼမ်ႉဢၼ်ၼၼ်ႉ သင်ၸိူဝ်းၼႆႉ ၵေႃႈသိတ်ႇပႃး ဢူပ်း ဢၢႆ သိူဝ်ႈသိတ်ႇသႂ်ႇ တီႈဢူၵ်းၶဝ် ႁႂ်ႈမၼ်းမီးဢၢႆႁွမ် ၵိၼ်ႇႁွမ် တႃႇသေႇၼၼ်ႉ။ ၵမ်းၼႆႉ တီႈသၢမ်ၼႆႉသမ်ႉ ယူႇၵႃႈလႂ်လႃႇၼႆ ပေႃးတီႈသၢမ်ၼႆႉသမ်ႉ ယူႇတီႈတိၼ်။ ၵွၼ်ႇၶဝ်တေၶဝ်ႈၼွၼ်းၼႆႉ တိုၼ်းတေသုၵ်ႈတိၼ်ၼႆႉ ၶဝ်ႈၼွၼ်း ၵူႈၶမ်ႈဢႃႈ။ ဢၼ်ၼႆႉ ၵွပ်ႈပိူဝ်ႈၼၼ်ၼႃႇ ၵူၼ်းၼႆႉႁဵတ်းၼၼ် ၵူႈၶမ်ႈၵူႈဝၼ်း ၵူႈဝၼ်းဝၼ်းၼၼ်ႉၼႃႇ။ ၸင်ႇဝႃႈ မၼ်းၵေႃႈလႆႈႁူႉၵႂၢမ်းတွပ်ႇမႃး တႃႇၵၼ်ၵမ်းၼႆႉ ဢၼ်ၶုၼ်သၢင်ၼႃႇ ၶုၼ်ၽူမ်းၼႆႉ မၼ်းလႆႈၵႂၢမ်းတွပ်ႇၼႃႇ မၼ်းၸင်ႇလႆႈထုၵ်ႇတတ်းႁူဝ်ၼႃႇ။ ပေႃးထုၵ်ႇတတ်းႁူဝ်ၼႆၵမ်းၼႆႉ ပေႃးထုၵ်ႇတတ်းႁူဝ် တတ်းယဝ်ႉၼႆၵေႃႈ ႁူဝ်မၼ်းၼႆႉၵေႃႈ ဝၢင်းလႆႈၵေႃႈ တေလုၵ်ႉပဵၼ်ၾႆးၵၼ်မူတ်း။ ၵမ်းၼႆႉ ၸင်ႇမီး ၸင်ႇဢဝ်ႁႂ်ႈလႆႈ ၼၢင်းၸဵတ်းၼၢင်းၼႆႉ ၼၢင်းသူင်ၵၢၼ်းၸဵတ်းၼၢင်းၼႆႉ ၸူတ်းၸိုဝ်ႈလႆႈၵေႃႈ တေတွင်းလႆႈၵႂႃႇၵေႃႈ တေ ၼၼ်ႉ ၼၢင်းၸဵတ်းၼၢင်း ၶိုၼ်းၶူၼ်ႉႁႃလႆႈဝႆႉ တႄႉလႆႈႁႃတူၺ်းဝႃႈ ၼၢင်းသူင်ၵၢၼ်းၸဵတ်းၼၢင်း ပဵၼ်ၽႂ်။ ပေႃးဝႃႈ ၵေႃႉၵမ်းၼႆႉ ၼၢင်းၸဵတ်းၼၢင်း တေလႆႈမႃးပၼ်ႇပုတ်ႈၵၼ်ႁွပ်ႇ ဝၼ်းၸၼ် ဢင်းၵၢၼ်း ၸဵတ်းၵေႃႉ ၶဝ်ၸဵတ်းၵေႃႉ ပဵၼ်ၸဵတ်းလုၵ်ႈဝၼ်းၼၼ်ႉၼႃႇ ၶဝ်မီးၸဵတ်းလုၵ်ႈဝၼ်း မိူၼ်ၵၼ် ၸဵတ်းၼၢင်းၵေႃႈ ၸဵတ်း ၵေႃႈမၼ်းမႃးပဵၼ်ၵၼ်ႁွပ်ႇ ႁူဝ်ၶုၼ်သၢင်ၼႆႉ ၼိုင်ႈၵေႃႉၼိုင်ႈဝၼ်းၼႆႉ ၵမ်းၼႆႉ ဢၼ်ၼိုင်ႈၵေႃႉၼိုင်ႈဝၼ်းၶွင်ၶဝ်ၼႆႉ မၼ်းလႆႈယၢဝ်းၼၼ်ႉၼႃႇ။ ဢၼ်ၵူၼ်းႁဝ်းၵမ်ႈၼမ်လႆႈဝႃႈ 1 ဝၼ်းမိူင်းၽီ 1 ပီမိူင်းၵူၼ်း။ ၸင်ႇဝႃႈ 1 ဝၼ်းၶွင်ၶဝ်ၼၼ်ႉ ပဵၼ် 1 ပီၶွင်မိူင်းႁဝ်း မိူင်းၵူၼ်းႁဝ်း။ ႁဵတ်းၼႆၼႆႉ ၸင်ႇဝႃႈ မၼ်းၵေႃႈ ပီၼိုင်ႈ ပီၼိုင်ႈၼႆႉ မၼ်းမႃးထိုင်ၼႆႉ ၵေႃႈလႆႈပဵၼ်ဢၼ်ဝႃႈ ၵၢၼ်ပိၼ်ႇပုတ်ႈ ႁွပ်ႇႁူဝ်ၶုၼ်သၢင် ၸိူင်ႉၼႆ။ ဢၼ်ၼႆႉ လိူဝ်သေ ၼၵ်ႉၶတ်ႉလိူၼ်လၢဝ် ၸိူင်ႉၼႆၵေႃႈ ဢၼ်ၸိူင်ႉၼႆၵေႃႈ ႁဝ်းၶႃႈဢမ်ႇတီႉၵႂၢင်ႈ ၵွပ်ႈပိူဝ်ႈဝႃႈ လၢတ်ႈသိုဝ်ႈသိုဝ်ႈၵေႃႈ ဢမ်ႇႁဵၼ်းႁူႉထိုင်လႆႈၵွၼ်ႇၼေႃႈ။ ၵွပ်ႈပိူဝ်ႈဝႃႈ ဢၼ်ၼိုင်ႈၵေႃႈ ပေႃးတေပဵၼ် မေႃပေႇတၢင်ႇၵလႃး ႁူဝ်လႃး ၸိူင်ႉၼႆလႄႈ ၶဝ်ၵေႃႈတေတၵ်ႉလႆႈ။ ၵွပ်ႈပိူဝ်ႈဝႃႈ ၵူႈပွၵ်ႈၼႆႉ ယူႇၸွမ်း ပီလိူၼ်ယၢမ်း တူၺ်းလိူၼ်တူၺ်းလၢဝ် ဝႃႈၵႂႃႇတၢင်းဝႃႈ ဝႃႈလွင်ႈယူႇလီ ပၢႆးယူႇလီဝႃႈ လွင်ႈလီလွင်ႈၸႃႉ ၵူႈလွင်ႈလွင်ႈ ၸိူင်ႉၼႆၵေႃႈ ၶဝ်ၵေႃႈတူၺ်းၸွမ်း ၼမိၵ်ႈ မဵတ်ႇမၢႆၶွင်လိူၼ်လၢဝ် ဝၢၼ်ႈမိူင်းတေပဵၼ်ၸိူင်ႉႁိုဝ်။ မိူၼ်ၼင်ႇတေႃႈလဵဝ်ၵေႃႈ ယင်းမီးၶွင်ႁူဝ်ရသၢတ်ႈ ႁူဝ်ရၼႆႉ တၢင်းမိူင်းထႆးၵေႃႈ ယင်းမီးပဵၼ်တၢင်းၵၢၼ်ဝႃႈ ပဵၼ်ၶွင် ပဵၼ်ႁူဝ်ရ ၶွင်ၸိုင်ႈမိူင်း ပဵၼ်ၼႂ်းၶွင်ႁူဝ် ၼႂ်းဝၢင်းႁေႃႁႃႉလႄႈ ၸိူင်ႉၼႆၵေႃႈ ပိူၼ်ႈယင်းမီး တႃႇတေတူၺ်းၸွမ်းၵူႈပီၵူႈၶၢဝ်းယၢမ်း။ ၵွပ်ႈပိူဝ်ႈဝႃႈ ဢၼ်ၸိူင်ႉၼႆ မၼ်းတူၺ်းၸွမ်းဝၢၼ်ႈမိူင်းတေပဵၼ်ႁိုဝ် တေလႅၵ်ႈလၢႆႈၸိူင်ႉႁိုဝ် ၶဝ်ႈၼမ်ႉတၢင်းၵိၼ် တေၵႃႈတေထုၵ်ႇ တေမီးသိုၵ်းမီးသိူဝ် တေမီးၽေးတၢင်းၸဵပ်းတၢင်းမႆႈ ၽေးထမ်ႇမၸၢတ်ႈ မိူၼ်ၸိူင်ႉၶူဝ်ႇဝိတ်ႉဝႃႈ မိူၼ်ၸိူင်ႉၽႅၼ်ႇလိၼ်ဝႆဝႃႈ ဢီႈသင်ၸိူဝ်းၼၼ်ႉ မၢင်ဢၼ်ၵေႃႈတေတၢႆလႆႈ မၢင်ဢၼ်ၵေႃႈတေတၢႆဢမ်ႇလႆႈ ၸိူဝ်းၼၼ်ႉ မၼ်းၵေႃႈယူႇတီႈ ႁူဝ်ရသၢတ်ႈၶဝ် ၸိူဝ်းၼၼ်ႉ တူၺ်းမႅၼ်ႈမႅၼ်ႈ တူၺ်းထုၵ်ႇထုၵ်ႇ ၸိူဝ်းၼႆႉ မၼ်းၵေႃႈတူၺ်းၸွမ်း ၼပ်ႉၸွမ်း ၼၵ်ႉၶတ်ႉလိူၼ်လၢဝ် ၵၢင်ဝၼ်း ဢၼ်ၸိူဝ်းၼႆႉ မၼ်းပဵၼ် မၼ်းၵေႃႈ ပေႃးဝႃႈတၢင်း ပဵၼ်မေႃယၢင်ႇ မေႃ ဢၼ်တႆးႁဝ်းဝႃႈ ပူႇသြႃႇ ပူႇသြႃႇ ၶဝ်ၸိူဝ်းၼၼ်ႉတႄႉ မၼ်းၵေႃႈတေႁူႉၼၼ်ႉၼႃႇၼေႃႈ ၵၢၼ်ၼပ်ႉလိူၼ်ၼပ်ႉလၢဝ် ၼပ်ႉတူဝ်ၵၼ်ၼၼ်ႉၼႃႇ တႄႉႁဝ်းၶႃႈတႄႉ မၼ်းၵေႃႈႁူႉထိုင်ပွၵ်ႈၵၼ်ၼၼ်ႉၵႂႃႇၵေႃႈ ဢၼ်ၼိုင်ႈၵေႃႈ ႁဝ်းၶႃႈမႃးတႅၵ်ႈၼႄ ၽူၺ်ၽႄႈၼႄ ၼႆႉဢမ်ႇၸႂ်ႈ ဢၼ်ႁဝ်းၶႃႈႁူႉလိူဝ်ပိူၼ်ႈ ႁဝ်းၶႃႈမႃးၵေႃႈ မႃးလႅၵ်ႈပိၼ်ႇၵၼ် ဢၼ်ႁဝ်းၶဝ်ႈၸႂ် ဢၼ်ႁဝ်းလႆႈႁူႉ ဢၼ်ႁဝ်းလႆႈယိၼ်းမႃးၼႆႉ မၼ်းပဵၼ်ၸိူင်ႉၼႆၼေႃႈ။ ဢၼ်ပေႃးဝႃႈ ပေႃႈသြႃႇ ပူႇသြႃႇႁဝ်းၶႃႈ ၶဝ်ထွမ်ႇယူႇၼႆၵေႃႈ သင်ဝႃႈၽိတ်း သင်ဝႃႈ ၼၼ်ႉၵေႃႈ ပူတ်းဝၢင်းပၼ်ၽွင်ႈ ယဝ်ႉၵေႃႈ ၸီႉတၢင်းပၼ်မႃးလႆႈယူႇၼေႃႈ။ ဢမ်ႇဝႃႈ ၽႂ်ၵေႃႈလီယဝ်ႉၵေႃႈ ဢၼ်လႆႈႁဵၼ်းႁူႉၸိူင်ႉၼၼ်။ ဢေႃႈၶႃႈ ၵေႃႈတေမိူၼ်မိူဝ်ႈၵႆႈၶႃႈၼေႃႈ ႁဝ်းၶႃႈၵေႃႈယၢမ်ႈငိၼ်းမႃး ၸဵမ်မိူဝ်ႈၵေႃႉလဵၵ်ႉဝႃႈ မိူၼ်ၸိူင်ႉၼၢင်းၽီၶဝ်တေႁွပ်ႇဝႆႉၵွၵ်းႁူဝ်ၼၼ်ႉၶႃႈၼႃႇၼေႃႈ။ ပေႃးဝႃႈ ဝၢင်းၵေႃႈ ဝၢင်းၼႂ်းၼမ်ႉၵေႃႈ ၼမ်ႉႁႅင်ႈ ၾႆးမႆႈဝႃႈ ၸဵမ်ၸိူဝ်းၼႆႉ ၵေႃႈယၢမ်ႈငိၼ်းမႃးၶႃႈၼေႃႈ။ ယဝ်ႉၵေႃႈ မၼ်းတေမီးမိူၼ်ၸိူင်ႉဝႃႈ ပီလႂ် သၢင်းၵျၢၼ်ႇ ၶီသင် ယိပ်းသင် ဝႃႈၸိူင်ႉၼၼ် ပႃးထႅင်ႈၶႃႈၼေႃႈ။ ဢၼ်ၼႆႉၵေႃႈ မၼ်းပဵၼ်ဝႆႉ ၶိူင်ႈၸႂ်ႉၶိူင်ႈမိုဝ်းၶွင်ၼၢင်းသင်ၶၢၼ်ၶဝ် ၵေႃႉလႂ်ၵေႃႉၼၼ်ႉ မိူၼ်ၸိူင်ႉၵူၼ်းႁဝ်းၼၼ်ႉၼႃႇ မၢင်ၵေႃႉမီးလူတ်ႉၶီႇလူတ်ႉၶိူင်ႈ တႃႇသေႇ မၢင်ၵေႃႉၶီႇလူတ်ႉသီႇလေႃႉ မၢင်ၵေႃႉၵေႃႈ BMW မၢင်ၵေႃႉ ပႅၼ်ႉဝႃႈ မၢင်ၵေႃႉၵေႃႈ တူဝ်ႇယူဝ်ႇ မၢင်ၵေႃႉၵေႃႈ ဢီႇသူႇသူႇဝႃႈ ၼီႇသၢၼ်ႇဝႃႈ ယၢင်ႇၼႆ ၶဝ်ၵေႃႈတေမီးၶွင်ၶဝ် ယဝ်ႉၵေႃႈ ဢၼ်တေယိပ်းဢီႈသင် ၶဝ်တေထိုဝ်မွၵ်ႇဢီႈသင် ဢၼ်မွၵ်ႇဢၼ်ၶဝ်ထုၵ်ႇၸႂ်ၶဝ်ၼၼ်ႉ ပဵၼ်မွၵ်ႇဢီႈသင် တႄႉၸိူင်ႉၼႆ မၼ်းၵေႃႈမီးထႅင်ႈၼၼ်ႉၼေႃႈ။ ႁဝ်းဝႃႈ ပေႃးၼၼ်ႉၼႃႇ ၼၼ်ႉလႄႈ ပေႃးဝႃႈ ဢဝ်လၢႆးလဢဵတ်ႇၼႆႉ မၼ်းၵေႃႈထုၵ်ႇလႆႈ ဢဝ်လၢႆးႁူဝ်ယွႆႈမၼ်းၼႆႉ ႁဝ်းၵေႃႈထုၵ်ႇလႆႈမႃး လႆႈဢဝ်မႃးၶူၼ်ႉၶႂႃႉၵၼ်ထႅင်ႈၵမ်းၼိုင်ႈ။ ၵူၺ်းၵႃႈ ဢၼ်ၼၼ်ႉလႄႈ ႁဝ်းၶႃႈဢမ်ႇလႆႈတွင်းတၢႆတူဝ်မႃးၵွၼ်ႇၼေႃႈ။ ၵေႃႈလႆႈဢၢၼ်ႇႁူႉ လႆႈယိၼ်းႁူႉမႃးၼၼ်ႉၵူၺ်း။ ပေႃးဢၼ်ပိူၼ်ႈႁူႉမႃးယဝ်ႉၵေႃႈ ၸႂ်ႉတႃႇသေႇၼႆႉ မိူၼ်ပိူၼ်ႈဝႃႈၼၼ်ႉၼႃႇ မိူၼ်ၼင်ႇၽူႈသြႃႇၶဝ်ၼႆႉ ၶဝ်ႁဵၼ်းႁူႉမႃးယဝ်ႉၵေႃႈ ၶဝ်ၵေႃႈဢဝ်ၸႂ်ႉတိုဝ်းယူႇတႃႇသေႇ။ ႁဝ်းၼႆႉႁဵၼ်းႁူႉယဝ်ႉၵေႃႈ လႆႈႁူႉဝႆႉၵူၺ်း ဢမ်ႇတွင်း ဢမ်ႇၸမ်လႆႈသဵင်ႈဝႃႈ ႁဝ်းဝႃႈ ၵၢၼ်လႆႈႁူႉၼၼ်ႉ မၼ်းၵေႃႈ ပေႃးဝႃႈ လၢတ်ႈဢွၵ်ႇၵႂႃႇၼႆ မၼ်းၵေႃႈၸၢင်ႈၽိတ်းၼၼ်ႉၼႃႇ ၸိုဝ်ႈမၼ်းၵေႃႈပဵၼ်ထေႇဝီႇလၢႆလၢႆၵႂႃႇ ႁဝ်းဝႃႈၼေႃႈ။ မိူဝ်ႈထူဝ်ႇရသထေႇဝီႇဝႃႈ ယၢင်ႇၸိူဝ်းၼႆႉ မၼ်းၵေႃႈပဵၼ်တေႇဝီႇၼၼ်ႉၵေႃႈ ၶဝ်ၸဝ်ႈလႆႈပဵၼ်ႁပ်ႉၸႂ်ႉၶုၼ် ပဵၼ်ၶုၼ်တႃဝၼ်းၼေႃႈ ၼၢင်းၸိူဝ်းၼႆႉ ၵွပ်ႈပိူဝ်ႈၼၼ်လႄႈ ၶဝ်မီးၼႃႈတီႈပုၼ်ႈၽွၼ်း ဢၼ်ႁေႃႇၽူႈၶုၼ်သၢင်ဝႆႉၼၼ်ႉၵေႃႈ ပဵၼ်ပေႃႈၶဝ်။ ပေႃးဝႃႈၶဝ် လိူဝ်သေၶဝ်ၸဝ်ႈ ၼၢင်းတင်းၸဵတ်းၼၢင်းၼႆႉ ဢမ်ႇမီးၽႂ်တေႁွပ်ႇလႆႈ ဢုမ်ႈလႆႈ တေမႆႈတေႁွၼ်ႉ တႃႇဝႆႉၼႂ်းၼမ်ႉမႁႃႇသမုတ်ႉလူင်ၵေႃႈ ၼမ်ႉၵေႃႈတေႁႅင်ႈၼၼ်ႉၼေႃႈ။ ၵွပ်ႈပိူဝ်ႈဝႃႈ မၼ်းမႆႈမၼ်းႁွၼ်ႉ ၵွပ်ႈပိူဝ်ႈၼႆ ၸဵမ်မိူဝ်ႈတႃႇတၢႆၵၼ်ၼၼ်ႉၵေႃႈ မၼ်းၵေႃႈလၢတ်ႈသင်ႇလုၵ်ႈသၢဝ်ဝႆႉ။ တႄႇပေႃးဝႃႈ တေၶႂ်ႈၶိုၼ်းတင်ႈတႄႇ ဢၼ်ဝႃႈ တေႃႇထိုင်ပေႃးမီးလုၵ်ႈသၢဝ်မႃးၸဵတ်းၼၢင်းဝႆႉ ဢၼ်မၼ်းၵေႃႈတေယၢဝ်းထႅင်ႈၼေႃႈ။ ႁဝ်းၵေႃႈၼႆ ႁဝ်းဝႃႈ မိူဝ်ႈၼႆႉမၼ်းၵေႃႈၸမ်ဝၼ်းၼင်ႇသင်ၶၢၼ်ၼႆလႄႈ ႁဝ်းၵေႃႈမႃးႁုပ်ႈႁုပ်ႈဝႄႈ မႃးတေႃႇတႆႇၶႆႈၼႄၵၼ် ပိူဝ်ႈဝႃႈႁဵတ်းသင်လႄႈ ႁဝ်းမႃးႁူတ်းၼမ်ႉၵၼ်၊ ႁဵတ်းသင်လႄႈ ႁဝ်းၶဝ်ႈမႃးႁဵတ်းၶဝ်ႈမုၼ်းႁေႃႇၵၼ်၊ ႁဵတ်းသင်လႄႈ ႁဝ်းမႃးလူႇတၢၼ်းၶဝ်ႈၼမ်ႉတၢင်းၵိၼ် တီႈဝတ်ႉတီႈဝႃး ႁဵတ်းသင်လႄႈ ႁဝ်းမႃးၶိုၼ်ႈၵျွင်းလွင်းမွၵ်ႇၼေႃႈ ၵေႃႇၸေႇတီႇၵွင်သၢႆး ပၵ်းတုင်း ပၵ်းၸေႃႈ ပၵ်းတိူင်ႇ ႁဵတ်းၶဝ်ႈမုၼ်း ၶဝ်ႈပွင်း မႃး ႁႂ်ႈလူႇမႃးတၢၼ်း ယဝ်ႉၵေႃႈ ၶႃႇရဝႃႉ လမ်ႁူဝ်ၵူၼ်းထဝ်ႈ လၢင်ႉတိၼ်သုၵ်ႈမိုဝ်း ၸိူင်ႉၼႆ မၼ်းပွင်ႇဝႃႈသင်ၼႆ ဢၼ်ၼႆႉမၼ်း ႁဝ်းၵေႃႈ တူဝ်ယၢင်ႇမၼ်း ႁႂ်ႈမၼ်းလႆႈ ၵမ်ႈၽွင်ႈၵေႃႈတေႁူႉယူႇယဝ်ႉ ၵမ်ႈၽွင်ႈၵေႃႈတေပႆႇႁူႉၼၼ်ႉၼႃႇ။ ဢေႃႈၶႃႈ ၵေႃႈမႃးပိုတ်ႇၽိူၺ် ႁႂ်ႈမၼ်းၵႂၢင်ႈၶႂၢင် မႄးၶယၢႆၼႄၵၼ်။ ဢေႃႈၶႃႈ ဢၼ်ၼႆႉၵေႃႈ ၵႆႉႁၼ်ၶႃႈၼေႃႈ ပေႃးဝႃႈထိုင်မႃး ၶၢဝ်းသွၼ်းၼမ်ႉၵူႈပီ မိူၼ်ၼင်ႇဝႃႈ မၢင်တီႈ လၢင်ႉပႃးၵျွင်းမုၼ်ၸဝ်ႈ ၸိူင်ႉၼႆၵေႃႈ ယင်းႁၼ်ၶႃႈၼႃႇ။ ယဝ်ႉၵေႃႈ သွၼ်းၼမ်ႉၽြႃး ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ။ ပေႃးဝႃႈ ၼွၵ်ႈသေၵူၼ်းႁဝ်း တေႃႇၵူၼ်းႁဝ်းႁူတ်းၵၼ်ယဝ်ႉၵေႃႈ မၼ်းၵေႃႈသွၼ်းၼမ်ႉၽြႃးဝႃႈ ယဝ်ႉၵေႃႈ သင်ၶၸဝ်ႈၶဝ် ၸိူင်ႉၼႆၵေႃႈ မၼ်းၵေႃႈမိူၼ်ၵၼ်ၼၼ်ႉၼႃႇ။ မၼ်းပဵၼ်ၶၢဝ်း ထႅင်ႈဢၼ်ၵေႃႈ မၼ်းၵေႃႈပဵၼ်ၶၢဝ်းၽွင်း ၶၢဝ်းမႆႈ ၶၢဝ်းမႆႈၼႆႉ ဢၼ်ႁူတ်းၼမ်ႉၵၼ် ဢဝ်ၼမ်ႉသၢတ်ႇသႂ်ႇၵၼ်ၼၼ်ႉလႄႈ ဢမ်ႇတေႃးသ ဢမ်ႇၸႂ်လမ်တေႃႇၵၼ်ၼႃႇ မီးမိူဝ်ႈၶၢဝ်းသင်ၶၢၼ်ၼႆႉၵူၺ်းၼေႃႈ။ သင်ၽွမ်ႉလႆႈ ပေႃးပိူၼ်ႈႁူတ်းပိူၼ်ႈသႂ်ႇ ၶႂ်ႈၸႂ်လမ်ႁင်းတူဝ်ၸဝ်ႈၵဝ်ႇ ႁဵတ်းသင် ၵဝ်ၼႆႉ ၽွမ်ႉႁၼ်ၼႃႇ ၽွမ်ႉႁၼ်ၼၼ်ႉၼႆၼႃႇ။ ဢေႃႈၶႃႈ။ လၢႆဝၢတ်ႈ ဢၼ်ႁဝ်းၵေႃႈဝႃႈ ပေႃးဢမ်ႇလႆႈ ဢၼ်ၵႆႉယွၵ်ႇယွၵ်ႇၵၼ်လဵၼ်ႈဝႃႈ ပေႃးဢမ်ႇလႆႈယၢမ်းၼမ်ႉလိူၼ်ႁႃႈၼႆႉ လုပ်ႇၸၢင်ႈမွတ်ႇလႄႈ ဢၼ်ၼၼ်ႉ ဢၼ်ၼိုင်ႈၵွၼ်ႇၼေႃႈ။ ဢေႃႈၶႃႈ။ ယွၼ်ႉပိူဝ်ႈၼၼ် ႁဝ်းၵေႃႈထိုဝ်ၸွမ်း သႃႇသၼႃႇၽြၢမ်ႇဢၼ်ၼႆႉယူႇၼေႃႈ။ မိူင်းတႆးၵေႃႈ ႁဝ်းၵေႃႈ မၼ်းၵေႃႈမီးၼႂ်းၸဵင်ႇၸၢၼ်းဝၼ်းဢွၵ်ႇ ပွတ်းတႂ်ႈၼၼ်ႉ မၼ်းၵေႃႈမီးယူႇလၢႆမိူင်းၼၼ်ႉၼႃႇ။ မိူၼ်ၼင်ႇထႆးဝႃႈ မၢၼ်ႈဝႃႈ တႆးဝႃႈ 12 ပၼ်းမႃး မိူင်းၶႄႇ ယဝ်ႉၵေႃႈ မၼ်းၵေႃႈမီးပဵၼ်တီႈ မိူၼ်ၼင်ႇၼႂ်းၶမဵၼ်ၼႃႇ ၵမ်ႇပူးၶျႃးဝႃႈ လၢဝ်းဝႃႈ ယဝ်ႉၵေႃႈ ဝႅတ်ႉၼၢမ်းၵေႃႈ မီးပဵၼ်တီႈၼၼ်ႉၼႃႇ ဢၼ်မီးတႆးယူႇ ဢၼ်မီးသၢႆၸိူဝ်ႉ ဢၼ်ၼပ်ႉထိုဝ်သၢင်ၼႃႇ။ ယဝ်ႉၵေႃႈ မၼ်း ၼႂ်းလူၵ်ႈၼႆႉ မၼ်းၵေႃႈမီးလၢႆသႃႇသၼႃႇၵႂႃႇ ဢၼ်ႁဝ်းႁူႉႁၼ် ဢၼ်ႁဝ်းႁၼ်ၸႅင်ႈလႅင်း ၵႂၢင်ႈၵႂၢင်ႈ ၶႂၢင်ၶႂၢင် ၸႅင်ႈလႅင်း ၸတ်းၸဵၼ်ၼႆႉ ပိူၼ်ႈၼႆႉ မၼ်းၵေႃႈမီး ပုတ်ႉဝႃႈ ၶရိတ်ႉဝႃႈ ဢိတ်ႉသလၢမ်ဝႃႈ ဢိတ်ႉသလၢမ်ၵေႃႈမီးလၢႆ ဢိတ်ႉသလၢမ်ထႅင်ႈ ပုတ်ႉ ၶရိတ်ႉၵေႃႈမီးလၢႆ ၶရိတ်ႉထႅင်ႈ ပုတ်ႉၵေႃႈမီးလၢႆသႃႇသၼႃႇထႅင်ႈ လၢႆပုတ်ႉထႅင်ႈ ဢၼ်ၼၼ်ႉၵေႃႈ ၽြၢမ်ႇၵေႃႈမိူၼ်ၵၼ် မၼ်းၵေႃႈမီးလၢႆၽြၢမ်ႇထႅင်ႈ ၵွပ်ႈပိူဝ်ႈၼၼ် မၼ်းၵေႃႈတေတႅၵ်ႇဢွၵ်ႇ တႅၵ်ႇဢွၵ်ႇၵႂႃႇ တႄႇငဝ်ႈမၼ်းတႄႉၵေႃႈ မၼ်းၵေႃႈပဵၼ် မိူၼ်ၼင်ႇၽုတ်ႉၼႆႉၵေႃႈ မၼ်းၵေႃႈပဵၼ်ၽုတ်ႉဢၼ်လဵဝ်ၵၼ်ၼႃႇ။ ၵူၺ်းၵႃႈ ၵိူင်းဢီႈသင်ၼႆႉ မၼ်းမႃးထႅင်ႈၼၼ်ႉၼႃႇ၊ ၵႅင်းယၢင်ႇ ၵႅင်းယၢင်ႇ ၵႅင်းၼႆႉ မၼ်းၵေႃႈမႃးထႅင်ႈ။ ဢိတ်ႉသလၢမ်ၵေႃႈမိူၼ်ၵၼ်၊ ၶရိတ်ႉၵေႃႈမိူၼ်ၵၼ်၊ ၸိူဝ်းၼႆႉ မၼ်းမိူၼ်ၵၼ်မူတ်းလႄႈ။ ၼႆႉမၼ်းပဵၼ်သုၼ်ႇလႆႈထၢင်ႇႁၢင်ႈၶွၼ် ၶွင်တူဝ်ၸဝ်ႈၵဝ်ႇ ဢၼ်ယုမ်ႇယမ်၊ ဢမ်ႇမီးၽႂ်ႁၢမ်ႈလႆႈ၊ ဢမ်ႇမီးၵူတ်းမၢႆ တဵၵ်းႁၢမ်ႈလႆႈ ႁဵတ်းလႆႈ၊ ဢမ်ႇမီးၽႂ်မႃးသင်ႇႁႂ်ႈၵိုတ်း ႁႂ်ႈပေႃးလႆႈၼႃႇ။ ပေႃးဝႃႈ ဢၼ်ၼႆႉ မၼ်းပဵၼ်ၵၢၼ်ယုမ်ႇယမ် ၼႂ်းတူဝ်ၸဝ်ႈၵဝ်ႇ။ မိူၼ်ၼင်ႇ ဢၼ်ပဵၼ်ပၼ်ႁႃယူႇၼႂ်းလူၵ်ႈၼႆႉၼေႃႈ မိူဝ်ႈပွတ်းတဝၼ်းဢွၵ်ႇၵၢင်ဝႃႈ ဢိတ်ႇသရေးတင်း ႁႃးမၢတ်ႉၶဝ်ၼေႃႈ ဢီႇရၢၼ်ႇၶဝ် ဢၼ်ပဵၼ်ပၼ်ႁႃၸိူဝ်းၼႆႉၵေႃႈ ဢၼ်ၼိုင်ႈၵေႃႈ မၼ်းပႃးတင်း ၶဝ်ဝႃႈ သိုၵ်းၶွင်သႃႇသၼႃႇ သုင်ၶရၢမ်းသႃႇသၼႃႇၼႆႉ ၶဝ်ၵေႃႈ ဢၼ်ၼၼ်ႉၵေႃႈ မၼ်းၵေႃႈပဵၼ်လႆႈ။ ပေႃးမႃးတိုဝ်းသႃႇသၼႃႇႁဝ်းၼႆႉၵေႃႈ မၼ်းၵေႃႈ ဢၼ်ၼၼ်ႉၵေႃႈ ပိူဝ်ႈၼၼ်လႄႈ သႃႇသၼႃႇၼႆႉၵေႃႈ မၼ်းႁႅင်းမိူၼ်ၸိူဝ်ႉၸၢတ်ႈမိူၼ်ၵၼ်ၼေႃႈ။ မၼ်းႁႅင်းၼႆႉ မၼ်းဢဵၼ်လႆႈပဵၼ်သဵၼ်ႈဢဵၼ်ယႂ်ႇလူင် တႃႇၸိူဝ်ႉၸၢတ်ႈဢၼ်ၼိုင်ႈၵေႃႈ ပဵၼ်လႆႈ။ ၵူၺ်းၵႃႈ သႃႇသၼႃႇပုတ်ႉထၽြႃးၸဝ်ႈတႄႉၵေႃႈ ဢမ်ႇၶဵင်ႈၶႅင်၊ ႁဵတ်းၸွမ်းၵေႃႈယဝ်ႉ ဢမ်ႇႁဵတ်းၸွမ်းၵေႃႈယဝ်ႉ။ ၵူၺ်းၵႃႈ ၽြႃးႁဝ်းလႆႈသင်ႇသွၼ်ဝႆႉၸိူင်ႉၼၼ်ၵူၺ်း၊ သင်ႇသွၼ်ဝႆႉ ဢၼ်လႂ်လီ ဢၼ်လႂ်ထုၵ်ႇလီႁဵတ်း ထုၵ်ႇလီသၢင်ႈ။ ၵေႃႈမိူၼ်ၸိူင်ႉၼၼ် သူင်ႇၵၢၼ်းၼႆႉ မၼ်းၵေႃႈပဵၼ်သႃႇသၼႃႇၽြၢမ်ႇ၊ သႃႇသၼႃႇၽြၢမ်ႇၼႆႉ ၸင်ႇဝႃႈ 1386 ၶဝ်ႈမႃး 87 ၼႆႉ မၼ်းၵေႃႈပဵၼ်ဢၼ်ၵၢၼ်လိူၼ်ႈၶၢႆႉ လိူၼ်ႈၶၢႆႉ လိူၼ်ႈၵေႃႈ မၼ်းၵေႃႈမိူၼ်ၼင်ႇငူးလိူၼ်ႈဢွၵ်ႇ ၶၢႆႉၼႆႉ မၼ်းၵေႃႈၶၢႆႉတီႈမၼ်း မၼ်းၵေႃႈပွင်ႇမိူၼ်ၼင်ႇပီမႂ်ႇၼႆႉ မၼ်းၵေႃႈမိူၼ်ၵၼ်ၵူၺ်း မၼ်းၵေႃႈလိူၼ်ႈၶၢႆႉမိူၼ်ၵၼ်ၼႃႇ။ ဝႃႈပီမႂ်ႇဢၼ်လႂ်ၵေႃႈၼေႃႈ ပီမႂ်ႇၶႄႇ ပီမႂ်ႇတႆး ပီမႂ်ႇၵိၼ်ဝေႃး ပီမႂ်ႇ ၵူႈၸိူဝ်ႉၶိူဝ်း ၵူႈၸၢဝ်းၶိူဝ်းၸိူဝ်းၼႆႉ မၼ်းၵေႃႈမီးၶွင်ၽႂ်ၶွင်မၼ်းၼႃႇ။ ၽႂ်တေၼပ်ႉဢဝ်တီႈလႂ် ၽႂ်တေႁပ်ႉဢဝ်တီႈလႂ်ပဵၼ်လၵ်းၼႆ မၼ်းၵေႃႈယူႇတီႈႁူဝ်ၼႃႈၶဝ် ၵူၼ်းၸုမ်းၶဝ် ၵူၼ်းၸိူဝ်းၶဝ် ယွမ်းႁပ်ႉၵၼ်ၼၼ်ႉ။ ၼႆႉၵေႃႈပဵၼ်လွင်ႈသႃႇသၼႃႇ။ ၵေႃႈဝႃႈထႆးတႄႉၵေႃႈ ဢၼ်ၼိုင်ႈၵေႃႈ ဝၢႆးသေဢၼ်ၶဝ်ဢမ်ႇၼပ်ႉ ဢမ်ႇပေႃးၼပ်ႉဢဝ်ပီမႂ်ႇလိူၼ်ဢၢႆႈၼၼ်ႉၵေႃႈ ၶိုၼ်းမႃးၼပ်ႉပီမႂ်ႇထႆးၼႆႉ ဢဝ်မႃးဢဝ်သင်ႇၶၢၼ်ႇသူင်ႇၵၢၼ်းၼႆႉ ပဵၼ်လၵ်းဝႃႈပဵၼ်ပီမႂ်ႇထႆးၼႆႉ။ တီႈၼႆႈ ဢၼ်ပီမႂ်ႇထႆးၼႆႉ ပေႃးတေဝႃႈပီမႂ်ႇထႆးၼႆႉ မၼ်းၵေႃႈ ဢဝ်မႃးပဵၼ်ၶွင်ထႆးမၼ်းဢမ်ႇလႆႈၵေႃႈ ဢၼ်ၼႆႉမၼ်းၵေႃႈပဵၼ်တင်းမၢၼ်ႈ မၢၼ်ႈၵေႃႈပဵၼ် ၵူႈၶိူဝ်းၶိူဝ်းၵေႃႈ ပဵၼ်ပီမႂ်ႇမိူၼ်ၵၼ်ၼၼ်ႉၼႃႇ။ ပေႃးဝႃႈဢၼ်ၼပ်ႉဢဝ်လိူၼ်ၼႆႉ လိူၼ်ဢေႇပရႄႇၼႆႉၼေႃႈ ယဝ်ႉၵေႃႈ ပီ 1386 ၶဝ်ၼႃႇ 87 ၼႃႇ မၼ်းမိူၼ်ၵၼ်ၵူႈၶိူဝ်းၼၼ်ႉၼႃႇ။ ပေႃးဝႃႈမၢၼ်ႈၵေႃႈဝႃႈပဵၼ်မႂ်ႇ ပီမႂ်ႇမၢၼ်ႈၼၼ်ႉၼႃႇ၊ ထႆးၵေႃႈပဵၼ်ပီမႂ်ႇထႆးၼၼ်ႉၼႃႇ၊ ၶမဵၼ်ၵေႃႈဝႃႈပီမႂ်ႇၶမဵၼ်ၼၼ်ႉၼႃႇ။ တင်း 12 ပၼ်းၼႃးဝႃႈ တင်းမိူင်းတႆး ဢၼ်ၸိူဝ်းဝႃႈပဵၼ်ပီမႂ်ႇတႆးၼႆႉ ၶဝ်ၵေႃႈဝႃႈၼၼ်ႉ။ တႄႉၵေႃႈၼႆ ပေႃးဝႃႈပီမႂ်ႇထႆးဝႆႉၼႆၼႃႇ မၼ်းၵေႃႈ ပေႃးဢဝ်မႃးပဵၼ်ၶွင်ႁဝ်းပႅတ်ႈၼႆၼႃႇ မၼ်းၵေႃႈဢမ်ႇပေႃးၶႂ်ႈထုၵ်ႇၶဝ်ၵၼ်ၼေႃႈ။ ၵေႃႈပိူၼ်ႈ မၢၼ်ႈၵေႃႈဝႃႈပီမႂ်ႇၶွင်ႁဝ်းၼၼ်ႉၼႃႇ။ လိူၼ်ၼိုင်ႈ လိူၼ်မၢၼ်ႈ လိူၼ်ၼႆႉပဵၼ်လိူၼ်ၼႃႇ လိူၼ်ၶွင်မၢၼ်ႈပဵၼ်လိူၼ်ၼိုင်ႈ မႃးလိူၼ်မၢၼ်ႈပီၼႆႉ လိူၼ်ၼႆႉ မၼ်းၵေႃႈ တွင်းၶႃႈၼႃႇ မၼ်းၵေႃႈပဵၼ်ပီမႂ်ႇၶွင်ၶဝ်ၼၼ်ႉၼႃႇ။ ဢေႃႈ ၶဝ်ၵေႃႈၶႃႈ ၼပ်ႉဢဝ်လိူၼ်ၼႆႉၵႂႃႇၼၼ်ႉၼႃႇ။ ထႆးၵေႃႈၼပ်ႉဢဝ်ပီမႂ်ႇ ဢၼ်ၼႆႉသေတႃႉ ၵေႃႈပေႃးမႃးတူၺ်းတႆးႁဝ်းၼႆႉ ဝႃႈႁူမ်ႈဝႃႈပီမႂ်ႇၼႆသေတႃႉၵေႃႈ သမ်ႉယူႇၼႂ်းၶၢဝ်းၽွင်းလိူၼ်ႁႃႈၼႃႇ။ ႁဝ်းတေဝႃႈပီမႂ်ႇၼႃႇ ႁဝ်းတေဝႃႈလိူၼ်ႁႃႈၼႆႉၼႃႇ ၵေႃႈဝႃႈလႆႈတင်းသွင်ဢၼ်ၵႂႃႇ။ ပေႃးဝႃႈပီမႂ်ႇၼႆႉ မၼ်းပဵၼ်ပီမႂ်ႇၵေႃႉၸႃႇၼႃႇ၊ ပေႃးဝႃႈလိူၼ်ႁႃႈၼႆႉ ပဵၼ်လိူၼ်ႁႃႈၶွင်တႆးၼႆႉ မၼ်းၵေႃႈလၢတ်ႈလႆႈတင်းသွင်ဢၼ် မၼ်းၵေႃႈဢမ်ႇၽိတ်းၵႂႃႇ။ ထႆးၵေႃႈဢမ်ႇၽိတ်း၊ ထႆးၵေႃႈမၼ်းမိူၼ်ၵၼ် ပီမႂ်ႇ ၶဝ်ၵေႃႈၼပ်ႉဝႃႈပီမႂ်ႇၼႆႉ မၼ်းၵေႃႈပီမႂ်ႇထႆးၼႆႉ မၼ်းပဵၼ်ပီ 1387 ၼႃႇ။ ယႃႇ ဢၼ်ၼႆႉ ဢၼ်ၶဝ်ၵေႃႈမီးထႅင်ႈ လိူၼ်ဢၢႆႈၼႆႉ မီးထႅင်ႈ လိူၼ်ဢၢႆႈ 1 ၶမ်ႈ လိူၼ်ဢၢႆႈၶိုၼ်း 1 ၶမ်ႈၼႆႉ ၶဝ်မီးထႅင်ႈ။ ယဝ်ႉၵေႃႈ ၸၼ်ႇဝႃႇရီႇ ဝၼ်းထီႉ 1 ၼႆႉ ၶႂ်ႈၵေႃႈမီးထႅင်ႈ။ မၼ်းၵေႃႈမိူၼ်ၵၼ်တင်းတႆးႁဝ်းၵၼ်ၼႃႇ တင်းဢၼ်ၼႂ်းၸဵင်ႇၸၢၼ်းမၼ်းဢွၵ်ႇသၢမ် ၼႂ်းပွတ်းတႂ်ႈၸိူဝ်းၼႆႉ ၼႆႉၵေႃႈၸႂ်ႉမိူၼ်ၵၼ်။ ပေႃးဝႃႈ ၽႂ်တေၸႂ်ႉၸွမ်းၵၼ်ဢီႈသင်ၼႆ ၼၼ်ႉၵူၺ်း ၼၼ်ႉၵူၺ်း။ ဢေႃႈၶႃႈ။ ၼႆႉၵဵဝ်ႇၵပ်းလွင်ႈသင်ၶၢၼ်ႇ ဢၼ်တေထိုင်ၼႆႉၵွၼ်ႇၼေႃႈ။ ဢေႃႈၶႃႈ။ ဢၼ်ၼႆႉလႅပ်ႈတေပဵၼ် ၸွင်ႇလႅပ်ႈတေပဵၼ်ပႃးၶေႃႈတွပ်ႇ တီႈပီႈၼွင်ႉႁဝ်းၶႃႈ ထၢမ်ဝႆႉတၢင်းတိၵ်ႉတွၵ်ႉၵေႃႈ ဢမ်ႇႁူႉၶႃႈၼေႃႈ။ ထၢမ်မႃးဝႃႈ ႁဵတ်းသင်လႄႈ 1 ပီၼႆႉ ပီမႂ်ႇမီးသွင်ပွၵ်ႈ ၶိုဝ်းပိူၼ်ႈ ဢၼ်ပိူၼ်ႈၶိုၼ်ႈယႂ်ႇၼၼ်ႉ ပိူၼ်ႈမီးပွၵ်ႈလဵဝ်ၵူၺ်းၼႆၶႃႈဝႃႈၼေႃႈ။ မိူဝ်ႈၵႆႈဝႃႈၵႂႃႇၼၼ်ႉၼႃႇ။ ၸႂ်ႈၶႃႈ။ ႁဝ်းတေၼပ်ႉဢဝ်သၢမ်ပွၵ်ႈၵေႃႈလႆႈၼၼ်ႉၼႃႇ။ မၼ်းၸႂ်ႈတီႈဝႃႈ ၶိူဝ်းၶိုၼ်ႈယႂ်ႇ ၶိူဝ်းတူၵ်းတႅမ်ႇၵႂႃႇ။ ဢိတ်ႇသလၢမ်ႇ မိူၼ်ဝႃႈ တႆးႁဝ်းၵေႃႈ ပီမႂ်ႇတႆးမီးယူႇ၊ ပီမႂ်ႇသႃၵူၼ်းၼႆႉ ပီမႂ်ႇတင်းလူၵ်ႈၼၼ်ႉၼႃႇ။ ၵေႃႈပီမႂ်ႇ ပီမႂ်ႇၼႃႇ ဝႃႈပီမႂ်ႇၼႆႉ ၶႂ်ႈဝႃႈပီမႂ်ႇၵေႃႈလႆႈၼၼ်ႉၼႃႇ၊ ၶႂ်ႈဝႃႈၵေႃႈ မၼ်းၵေႃႈလိူၼ် 5 ၼႆႉၵေႃႈလႆႈ၊ မၼ်းၵေႃႈဢမ်ႇၽိတ်းၼႃႇ။ ထႆးၵေႃႈ ၶဝ်ၵေႃႈ ထႆးၼႆႉ ၶဝ်ဝႃႈပီမႂ်ႇထႆးၼႃႇ။ ၵေႃႈပေႃးဝႃႈၶဝ်ၵေႃႈ ပေႃးဝႃႈပီမႂ်ႇထႆးၼႆ မၢၼ်ႈၵေႃႈ ပီမႂ်ႇမၢၼ်ႈမိူၼ်ၵၼ်ၼေႃႈ၊ ၶမဵၼ်ၵေႃႈ ပီမႂ်ႇၶမဵၼ်မိူၼ်ၵၼ်။ ၸိူင်ႉၼၼ် မၼ်းၵေႃႈမႃးမိူၼ်ၸိူင်ႉ လိူၼ်ၸၼ်ႇၼႆႉ ဝၼ်းထီႉ 1 ၼႆႉၵေႃႈ ႁဝ်းၵေႃႈ တႄႇလိူၼ်ၸဵင်မႂ်ႇ 1 ၶမ်ႈၼႆႉ ဢၼ်မႅၼ်ႈတင်းႁဝ်းၼႆႉ မီးၵူၼ်းၶိူဝ်းတႆး ၼိူဝ်ႉလိူတ်ႈၶိူဝ်းတႆး ဢၼ်မႅၼ်ႈ လိူၼ်ၸဵင်မႂ်ႇ 1 ၶမ်ႈၼႆႉ မၼ်းၵေႃႈမႅၼ်ႈလိူၼ်ဢၢႆႈ ႁႃႉ လိူၼ်ဢၢႆႈ ၶိုၼ်ႈ 1 ၶမ်ႈဢႃႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၵူၼ်းဢၼ်ၸႂ်ႉ မိူၼ်ၸိူင်ႉၸႂ်ႉသႃႇသၼႃႇၽၢမ်း ၸႂ်ႉသႃႇသၼႃႇၽၢမ်းမိူၼ်ၵၼ်ၵေႃႈ တေပဵၼ်ပီမႂ်ႇမိူၼ်ၵၼ်။ ဢၼ်ၸႂ်ႉၵႅၼ်ႇၸိုင်ႈလူၵ်ႈၼႆႉၵေႃႈ ၸၼ်ႇၼႆႉၼႆႉ မၼ်းၵေႃႈပဵၼ်ပီမႂ်ႇမိူၼ်ၵၼ် ၵူႈၵေႃႉ ပဵၼ်ပႅတ်ႈၵူႈၶိူဝ်းဝႃႈ ၵူႈမိူင်းဝႃႈ။ ၵေႃႈလႄႈ ဢၼ်ပဵၼ်လိူၼ်ၸဵင်မႂ်ႇ 1 ၶမ်ႈၼႆႉၵေႃႈ မၼ်းၵေႃႈ ဢၼ်မႃးမႅၼ်ႈလိူၼ်ၸဵင်မႂ်ႇ 1 ၶမ်ႈၼႆႉ ဢမ်ႇဝႃႈဢိၼ်းတီးယႃးၼႆႉ ဢမ်ႇဝႃႈသိပ်းသွင်ပၼ်းၼႃးၼႆႉ ဢမ်ႇဝႃႈမိူင်းတႆး ဢမ်ႇဝႃႈမိူင်းထႆး လိူၼ်ဢၢႆႈၶိုၼ်ႈ 1 ၶမ်ႈၸိူင်ႉၼၼ် မၼ်းၵေႃႈ ပေႃးၼပ်ႉသွၼ်ႇမၼ်း မၼ်းၵေႃႈတေပဵၼ်ၵုမ်ႇ ပဵၼ်ၵုမ်ႇ ပဵၼ်ၵုမ်ႇဝႃႈ ဢၼ်ၵုမ်ႇလႂ်ပဵၼ်ဢၼ်လႂ်ၼႆ မၼ်းၵေႃႈၸႅၵ်ႇလႆႈၼၼ်ႉၼႃႇ။ ၶိူဝ်း ၵူၼ်းၶိူဝ်းလႂ် ဢၼ်မၼ်းၽႂ် ၵူၼ်းၶိူဝ်းလဵဝ်ၵၼ် ႁဵတ်းလႄႈ ၸႂ်ႉမိူၼ်ၵၼ်။ ဢၼ်ဢမ်ႇၸႂ်ႈၵူၼ်းၶိူဝ်းလဵဝ်ၵၼ်ၼႆႉ ၸႂ်ႉမိူၼ်ၵၼ် မိူၼ်ၼင်ႇပီမႂ်ႇသႃၵူၼ်း ပီမႂ်ႇထႆး ပီမႂ်ႇလူၵ်ႈၼႆႉ ဢမ်ႇၸႂ်ႈၵူၼ်းၶိူဝ်းလဵဝ်ၵၼ် ၵူၺ်းၵႃႈၼပ်ႉဢဝ်လိူၼ်ၸၼ်ႇၼႆႉ ဝၼ်းထီႉ 1 ၼႆႉ ပဵၼ်ပီမႂ်ႇၵၼ်ၵူႈၵေႃႉ။ ၵူၺ်းၵႃႈ ဢၼ်ၼႆႉၵေႃႈမိူၼ်ၵၼ် သႃႇသၼႃႇၽၢမ်း သႃႇသၼႃႇ ၵေႃးၸႃႇ ပီၵေႃးၸႃႇ 1387 ၼႆႉၵေႃႈ ၵူၼ်းဢၼ်တီႈၼပ်ႉသွၼ်ႇမိူၼ်ၵၼ်ၵူၺ်း ဝႃႈပဵၼ်ပီမႂ်ႇ။ ပေႃးဢၼ်ပိူၼ်ႈၽလၢင်ႇၶဝ်ဢမ်ႇၼပ်ႉၼႃႇ ၸိူင်ႉၼႆ ၶဝ်ဢမ်ႇၼပ်ႉ ၶဝ်ဢမ်ႇသွၼ်ႇ ၶဝ်ၵေႃႈဢမ်ႇၶဵတ်းဝႃႈပဵၼ်ပီမႂ်ႇၼေႃႈ။ လိူၼ်ၸဵင်ပီမႂ်ႇၵေႃႈ လိူၼ်ၸဵင်မႂ်ႇ 1 ၶမ်ႈၼႆႉၵေႃႈ ၽလၢင်ႇၵေႃႈဢမ်ႇႁူႉ ၵွပ်ႈပိူဝ်ႈၼၼ် ၶဝ်ၵေႃႈဢမ်ႇၼပ်ႉသွၼ်ႇ။ ၵေႃႈလႄႈ ႁဝ်းသမ်ႉမႃးၼပ်ႉ ဢၼ်ၶွင်ၶဝ်မႃးသွၼ်ႇပႃးႁဝ်းၼၼ်ႉၼႃႇ။ ၸၼ်ႇၼႆႉ ဝၼ်းထီႉ 1 ၼႆႉ ၸၼ်ႇၼႆႉ ဝၼ်းထီႉ 1 ၼႆႉ ပဵၼ်ပီမႂ်ႇ။ ပီမႂ်ႇယင်းဢႃႈ ပီမႂ်ႇတႆးႁဝ်းၵေႃႈမီးယူႇ ပီမႂ်ႇလူၵ်ႈ ၼၼ်ႉမၼ်းၵေႃႈလၢတ်ႈလႆႈ မၼ်းၽိတ်းၵႂႃႇၸိူင်ႉၼၼ် ၽႂ်ၵေႃႈၸႂ်ႉလႆႈ။ မိူၼ်ၸိူင်ႉငိုၼ်းၼႃႇ ငိုၼ်းထႆး ငိုၼ်းမၢၼ်ႈ ငိုၼ်းတေႃႇလႃႇ ၽႂ်ၵေႃႈၸႂ်ႉလႆႈၵူႈၵေႃႉ ၽႂ်ဢမ်ႇၸႂ်ႉၵေႃႈငိူဝ်ႈၼၼ်ႉၼႃႇ။ ၼႆႉ ၽႂ်ၶႂ်ႈၸႂ်ႉၵေႃႈၸႂ်ႉ ၽႂ်ဢမ်ႇၶႂ်ႈၸႂ်ႉၵေႃႈပဵၼ်ၼႃႇ။ ၶဝ်ဢမ်ႇမီးငိုၼ်းတေႃႇလႃႇ ၶဝ်ၵေႃႈဢမ်ႇၸႂ်ႉ။ တႄႇပေႃးၶဝ်မီးငိုၼ်းတေႃႇလႃႇ ၶဝ်ၵေႃႈၸႂ်ႉလႆႈယူႇၼၼ်ႉ။ ၶဝ်မီးငိုၼ်းမၢၼ်ႈ ၶဝ်ၵေႃႈၸႂ်ႉလႆႈ။ ၵူၺ်းဢၼ်ၸႂ်ႉလႆႈ ဢမ်ႇၸႂ်ႉလႆႈ မၼ်းယူႇတီႈၵႃႈၶၼ်ငိုၼ်းမိူင်းၼၼ်ႉ မၼ်းမီးၵႃႈၵႃႈႁိုဝ်။ မိူၼ်ၼင်ႇငိုၼ်းတေႃႇလႃႇၼႆႉ ၽႂ်ၵေႃႈၶႂ်ႈလႆႈၼေႃႈ ၽႂ်ၵေႃႈၶႂ်ႈ ၵွပ်ႈပိူဝ်ႈဝႃႈ မၼ်းၸႂ်ႉလႆႈၵူႈမိူင်းဢႃႈ။ ပေႃးငိုၼ်းမၢၼ်ႈၼႆႉ မၼ်းၸႂ်ႉလႆႈၼႂ်းမိူင်းမၢၼ်ႈၼၼ်ႉၼႃႇ တၢင်ႇတီႈမၼ်းၸႂ်ႉလႆႈ။ ၵွပ်ႈပိူဝ်ႈၽႂ်ၵေႃႈ ပေႃးဢမ်ႇၵႂႃႇမိူင်းမၢၼ်ႈၼေႃႈ မၼ်းလူဝ်ႇငိုၼ်းမၢၼ်ႈၼေႃႈ။ မိူင်းထႆးၼႆႉ မၼ်းၸႂ်ႉလႆႈ တူဝ်လူၵ်ႈ ၸိူင်ႉၼၼ် ပိူၼ်ႈၵေႃႈၸႂ်ႉလႆႈယူႇၼၼ်ႉ။ ပေႃးဝႃႈမၼ်းၸႂ်ႉဢမ်ႇလႆႈ ၸႂ်ႉလႆႈတီႈ AA ၼႆႉ ႁဝ်းၵေႃႈဢမ်ႇလူဝ်ႇၵဵပ်းဝႆႉ ႁဝ်း ပေႃးပိူၼ်ႈ ၽလၢင်ႇၵၼ်ၼႆႉ ၶဝ်ဢမ်ႇလူဝ်ႇၵဵပ်းဝႆႉငိုၼ်းမၢၼ်ႈ ပဵၼ်ပၢၵ်ႇပၢၵ်ႇႁဵင်ႁဵင် မိုၼ်ႇမိုၼ်ႇလၢၼ်ႉၼေႃႈ။ ၶဝ်လႆႈၵဵပ်းဝႆႉသင်လႃႇ။ ၶဝ်ဢမ်ႇၸႂ်ႉ ၶဝ်ဢမ်ႇလႆႈၵႂႃႇၸႂ်ႉ ပေႃးၶဝ်ဢမ်ႇၵႂႃႇမိူင်းမၢၼ်ႈ ၶဝ်ဢမ်ႇလႆႈၸႂ်ႉ။ မီးပဵၼ်လၢႆလၢႆလၢၼ်ႉလၢၼ်ႉၵေႃႈ ၶဝ်ၵေႃႈၸႂ်ႉဢမ်ႇလႆႈ။ တႄႇပေႃးငိုၼ်းတေႃႇလႃႇၼႆႉ ငိုၼ်းတေႃႇလႃႇၼႆႉ ၶဝ်ယူႇတီႈလႂ် ၶဝ်ၵေႃႈၸႂ်ႉလႆႈၼၼ်ႉၼႃႇ။ မီးၼမ်ၵႃႈႁိုဝ် ၶႅၼ်းလီ။ ၵွပ်ႈပိူဝ်ႈၸိူင်ႉၼႆလႄႈ ဢၼ်ၼႆႉၵေႃႈ မိူၼ်ၵၼ်ၵူၺ်း။ ၽႂ်တေယုမ်ႇယမ်လႆႈလႄႈ ဢဝ်ၸႂ်ႉတိုဝ်း ဢဝ်ၸႂ်ႉတိုဝ်း။ ႁဝ်းၵေႃႈဝႃႈ ပီမႂ်ႇႁဝ်း ၼႆၵေႃႈ ဢဝ်ၸႂ်ႉတိုဝ်းၵေႃႈလႆႈ မၼ်းၵေႃႈဢမ်ႇၽိတ်းၽႂ်။ ၵွပ်ႈပိူဝ်ႈႁဝ်းၵေႃႈ ယုမ်ႇယမ်မႃးတႄႉၼၼ်ႉၼႃႇ။ ၼၼ်ႉ မိူဝ်ႈၽြႃးပႆႇမႃးထိုင်တီႈပွတ်းႁဝ်း ၽြႃးပဵၼ်ၸဝ်ႈမႃးထိုင်ပွတ်း မိူင်းထႆး မိူင်းမၢၼ်ႈ မိူင်းတႆးလႆႈ မိူဝ်ႈႁူဝ်ပၢၵ်ႇပီထီႉ 6 ထီႉ 7 ၸိူဝ်း ၵမ်းၼႆႉ ၶူးမႃးၼၼ်ႉသေတႃႉၵေႃႈ တေလႆႈ 121 ဢႃႈ။ တေႃႇထိုင်ဝၼ်းၼႆႉၼႆႉ သႃႇသၼႃႇ ပီသႃႇသၼႃႇၼႆႉ ပီၵေႃႈ ပီၽြၢမ်းၼႆႉ ယင်းဢမ်ႇႁၢႆၼၼ်ႉ။ မၼ်းပွင်ႇဝႃႈ မၼ်းၵေႃႈၶႅင်ႁႅင်း ဢၼ်မၼ်းယူႇ။ ၵွပ်ႈၼႆ ႁဝ်းတေထုၵ်ႇၸႂ် ဢမ်ႇထုၵ်ႇၸႂ် ႁဝ်းတေၶႂ်ႈၸႂ်ႉ ဢမ်ႇၶႂ်ႈၸႂ်ႉၼႆ မၼ်းၵေႃႈဢမ်ႇၽိတ်းသင်ၼႃႇ။ ၸႂ်ႉၵေႃႈဢမ်ႇၽိတ်း ဢမ်ႇၸႂ်ႉၵေႃႈဢမ်ႇၽိတ်း။ မိူၼ်ပီမႂ်ႇသႃၵူၼ်းၼႆႉ ႁဝ်းၶႂ်ႈၼပ်ႉသွၼ်ႇပႃးၵေႃႈလႆႈ။ ၶွင်ယၢင်ႇ မၼ်းၵေႃႈဢမ်ႇမႃးတိူဝ်ႉ တုမ်ႉတိူဝ်ႉယၢင်ႇႁဝ်းၼၼ်ႉ။ ၸႂ်ႉလႄႈတုမ်ႉတိူဝ်ႉ ၸႂ်ႉလႄႈတုမ်ႉတိူဝ်ႉၼႆႉ မၼ်းၵေႃႈဢမ်ႇမႃးၵဵဝ်ႇ။ ၵွပ်ႈပိူဝ်ႈၼႆ ဢၼ်ၼၼ်ႉၵေႃႈ ပဵၼ်ၵႂၢမ်းယုမ်ႇယမ်။ ပိူၼ်ႈႁူတ်းၼမ်ႉၵေႃႈ ႁဝ်းၵေႃႈႁူတ်းၼမ်ႉ။ ပိူၼ်ႈလဵၼ်ႈသူင်ၵၢၼ်း ႁဝ်းၵေႃႈလဵၼ်ႈသူင်ၵၢၼ်း။ ဢၼ်ၼႆႉ ဢမ်ႇလဵၼ်ႈ ဢမ်ႇလဵၼ်ႈ ၼႆၵေႃႈ ၽႂ်ၵေႃႈဝႃႈတၢင်းၼၼ်ႉၼႃႇ မၼ်းၵေႃႈၽိတ်းၵူတ်းမၢႆ ၸိူင်ႉၼႆၵေႃႈ ဢေႃႈၶႃႈ။ ပဵၼ်ၵႂၢမ်းယုမ်ႇယမ်ၶွင်ႁဝ်းဢႃႈ။ ဢေႃႈၶႃႈ ၵေႃႈၵဵဝ်ႇလူၺ်ႈဝႃႈ ပီမႂ်ႇမီးလၢႆပွၵ်ႈ ဢၼ်ဝႃႈၼၼ်ႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ထႅင်ႈၵေႃႉၼိုင်ႈတႄႉၵေႃႈ တႅမ်ႈမႃးၶႃႈၼေႃႈဝႃႈ မိူၼ်ၼင်ႇငဝ်းလၢႆးၸိူင်ႉၼႆ ယူႇတီႈမုၼ်ၸဝ်ႈမုၼ်ၸၢင်းၶဝ်ၸဝ်ႈႁေ ဢမ်ႇထုၵ်ႇလီဢွၼ်တၵႃႇႁဵတ်းပွႆးၶႃႈယဝ်ႉၼႆၶႃႈဝႃႈ။ ဢၼ်ပွႆးၵေႃႈမိူၼ်ၵၼ်ၼႃႇ ၽႂ်တေႁဵတ်းၵေႃႈႁဵတ်း ၽႂ်တေဢမ်ႇႁဵတ်းၵေႃႈဢမ်ႇႁဵတ်း။ ပွႆးၼႆႉ ပိူၼ်ႈႁဵတ်းႁႂ်ႈႁဝ်းဢမ်ႇၵႂႃႇၵေႃႈ မၼ်းၵေႃႈဢမ်ႇတုမ်ႉတိူဝ်ႉသင်။ မၼ်းၽႂ်ၶႂ်ႈႁဵတ်းႁႂ်ႈႁဝ်းဢမ်ႇၵႂႃႇၼၼ်ႉ ၵေႃႈပိူၼ်ႈပွႆးဢၼ်ထုၵ်ႇတဵၵ်းတဵင် ထုၵ်ႇမိပ်ႇငႅၼ်းႁႂ်ႈၵႂႃႇၼႆႉ ဢၼ်ၼၼ်ႉၼႃႇ ႁဝ်းထုၵ်ႇလႆႈသၢၼ်ၶတ်း။ မိူၼ်ၼင်ႇပွႆးသၢင်ႇလွင်းၼႆႉၼႃႇ ပိူၼ်ႈႁဵတ်းၶွင်ပိူၼ်ႈဢႃႈ ႁဝ်းၵေႃႈဢမ်ႇၵဵဝ်ႇသင် ႁဝ်းၵေႃႈဢမ်ႇၵႂႃႇ။ ပိူၼ်ႈသဵင်ႈငိုၼ်းၼႃႇ ႁဝ်းဢမ်ႇၵႂႃႇ ႁဝ်းၵေႃႈဢမ်ႇသဵင်ႈငိုၼ်း။ မၼ်းၵေႃႈၼၼ်ႉၵေႃႈ ၵွပ်ႈပိူဝ်ႈၼၼ်လႄႈ ၸႂ်ၶွင်ႁဝ်းၼႆႉ ႁဝ်းတွင်ႈတၵ်းတေလႆႈပွႆႇဝၢင်းဝႃႈ ႁဝ်းတေယႃႇပေၵႂႃႇၵိတ်ႇလူၵ်ႈ ႁဝ်းတေယႃႇပဵၼ်ၼမ်ႉဢၼ်လႆၼၼ်ႉ ႁဝ်းယႃႇပေၵႂႃႇတပ်ႉ မၼ်းလႆၶွင်မၼ်း။ ႁဝ်းၵႂႃႇတပ်ႉၼမ်ႉၼၼ်ႉလႄႈ မၼ်းၵေႃႈဢမ်ႇမီးၽွၼ်းပရယူတ်ႇ မၼ်းၵေႃႈဢမ်ႇမီးၽွၼ်းလီသင်ၼႃႇ ႁဝ်းၸၢင်ႈလူဝ်ႇၵႂႃႇတပ်ႉႁႅင်း။ ပေႃးဝႃႈမၼ်းမီးၽွၼ်းလီဝႃႈ ထုၵ်ႇလႆႈဢဝ်ၶဝ်ႈၼႃးၼႆ ၵႂႃႇတပ်ႉလႆႈထုၵ်ႇဢႃႈ။ ႁဝ်းတေလႆႈဢဝ်ၼမ်ႉၶဝ်ႈၼႃး ႁဝ်းတေတပ်ႉ ႁႂ်ႈၼမ်ႉသုင်ၶိုၼ်ႈၼႆ ႁႂ်ႈလႆၶဝ်ႈၼႃးၼႆ ဢၼ်ၼၼ်ႉမီးၽွၼ်းလီ ဢေႃႈ ၼၼ်ႉထုၵ်ႇလီတပ်ႉဢေႃႈ။ ပေႃးဝႃႈယူႇလီလီလႄႈ မၼ်းမီးၽွၼ်းလီသင်ၼႆ ၸင်ႇၵႂႃႇတပ်ႉႁႅင်း။ ၵွပ်ႈပိူဝ်ႈၼၼ် ဢၼ်ပိူၼ်ႈႁဵတ်းယူႇၼၼ်ႉ တႃႇႁဝ်းၽွၼ်းလီၽွၼ်းၸႃႉ ဢမ်ႇမီးသင်ၼႆၵေႃႈ ႁဝ်းၵေႃႈဢမ်ႇၵႂႃႇၵဵဝ်ႇ ႁဝ်းၵေႃႈဢမ်ႇၵႂႃႇမေႃး ႁဝ်းၵေႃႈဢမ်ႇၵႂႃႇယုင်ႈၼႆ။ ဢၼ်ပိူၼ်ႈႁဵတ်းၵေႃႈ ဢမ်ႇမႃးၼၵ်းႁူဝ်ႁဝ်းၼၼ်ႉ။ ဢၼ်ႁဝ်းၵႂႃႇၵႂႃႇၼၼ်ႉၵေႃႈ မၼ်းၵေႃႈဢမ်ႇၼၵ်းႁူဝ်ပိူၼ်ႈ။ တေႃႈၼင်ႇ ပွႆးသၢင်ႇလွင်းၼႆႉ ၶဝ်မီးလိၵ်ႈမွၵ်ႇၵၼ်ၼေႃႈ။ ဢၼ်ၵူၼ်းၵႂႃႇလႆႈၵေႃႈ ပိူၼ်ႈၵေႃႈၵႂႃႇ၊ ၵူၼ်းၵႂႃႇလႆႈၵေႃႈ ပိူၼ်ႈၵေႃႈဢမ်ႇလႃႇၵၼ် ပိူၼ်ႈၵေႃႈဢမ်ႇဝႃႈသင်။ ဢၼ်ၵမ်းၼႆႉ ပွႆးၼႆႉ ဢၼ်မၼ်းယူႇလီလီ မၼ်းၶႂ်ႈႁဵတ်း မၼ်းၵေႃႈဢမ်ႇလႆႈၵႂႃႇ မၼ်းၵေႃႈဢမ်ႇမီးၽႂ်ၵႂႃႇၼၼ်ႉ။ ပွႆးဢၼ်ဝႃႈၼၼ်ႉ မၼ်းမီးသင်ၸုင်ၸႂ်လႃႇ ႁဵတ်းႁႂ်ႈပိူၼ်ႈၵႂႃႇၼၼ်ႉ မၼ်းမီးသင်ၸုင်ၸႂ်။ ပွႆးဢၼ်ဝႃႈၼၼ်ႉ မၼ်းႁဵတ်းၼၼ်ႉ မၼ်းႁဵတ်းပဵၼ် တႃႇငိုၼ်းလႆႈတူဝ်မၼ်းၼႃႇ တႃႇမၼ်းပဵၼ်ၽွၼ်းလီ တႃႇၵူၼ်းတင်းၼမ်မႃးၼႆႉ မၼ်းၵေႃႈတၵ်းလႆႈမႃးဝူၼ်ႉထႅင်ႈၵေႃႈႁဵတ်းၵေႃႈ ၵူႈဝၼ်းၼႆႉ ႁဝ်းၵႂႃႇသူၼ်ၸႂ်လွင်ႈၶွင်ပိူၼ်ႈၼမ်သေ သူၼ်ၸႂ်လွင်ႈၶွင်ႁဝ်း ၵေႃႈလႆႈပဵၼ်ယူႇပဵၼ်ၵိၼ်ၼႃႇ။ ပေႃးပိူၼ်ႈႁဵတ်းပွႆးၼႆႉ ဢူဝ်ႈ ၸႂ်ၶီၸႂ်တုၵ်ႉၸႂ်မႆႈၼၼ်ႉၼႃႇ မၼ်းၵေႃႈႁဝ်းႁဵတ်းႁႂ်ႈႁဝ်းသပၢႆးၸႂ် ႁႂ်ႈႁဝ်းၼၼ်ႉၵေႃႈၼႃႇ ပိူၼ်ႈၶႂ်ႈႁဵတ်းႁဝ်းပွႆႇပိူၼ်ႈႁဵတ်း ႁဝ်းၶႂ်ႈၵႂႃႇၵႂႃႇမႃး ဢမ်ႇၶႂ်ႈၵႂႃႇၵေႃႈဢမ်ႇၵႂႃႇ မၼ်းၵေႃႈဢမ်ႇပဵၼ်သင်။ ဢၼ်ၼႆႉဢၼ်ၼိုင်ႈဝႃႈ ဢၼ်ႁဝ်း ဢၼ်ၵၢၼ်ၸိူဝ်ႉၸၢတ်ႈၸိူဝ်ႉၶိူဝ်းႁဝ်းၸိူဝ်းၼၼ်ႉ ဢၼ်ႁဝ်းၽွမ်ႉၵၼ် ၽွမ်ႉၵၼ်ၼႆႉ ဢၼ်ၼၼ်ႉၵေႃႈမီးသုၼ်ႇဢၼ်ၼိုင်ႈ။ ၶႃႈ။ ပိူၼ်ႈႁဵတ်းၵေႃႈယဝ်ႉ ပိူၼ်ႈႁဵတ်း ႁဵတ်းႁဝ်းၶႂ်ႈတပ်ႉပိူၼ်ႈ ႁဵတ်းႁဝ်းၶႂ်ႈၵႂႃႇၵႅတ်ႇၶႄပိူၼ်ႈ ႁဵတ်းႁဝ်းၶႂ်ႈၵႂႃႇႁၢမ်ႈပိူၼ်ႈ။ ၵမ်းၼႆႉ ပေႃးဝႃႈဝၢၼ်ႈမိူင်းႁဝ်း ႁဝ်းႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းတႄႉတႄႉၼႆႉ ႁႂ်ႈဝၢၼ်ႈမိူင်းႁဝ်းၼႆႉ မီးလၵ်းမီးပိူင်ဢႃႈ ႁဝ်းဢဝ်ပိူင်ၼၼ်ႉမႃးထႅပ်းတတ်း ႁဝ်းၸင်ႇဢမ်ႇၸႂ်ႈဝႃႈ ၵူၼ်းၵေႃႉလႂ်ၵေႃႉၼိုင်ႈ မႃးသင်ႇလႄႈ ႁဝ်းႁဵတ်းပွႆးလႄႈ ယႃႇပေႁဵတ်းပွႆးၼႆၼႃႇ မၼ်းၽႂ်ၸႂ်ႉလႆႈ ဢဝ်ၵႂၢမ်းၸိူဝ်းၼၼ်ႉ မၼ်းႁဵတ်းလႆႈ။ ၵွပ်ႈပိူဝ်ႈၼၼ်လႄႈ ပေႃးလူင်ပွင်ၸိုင်ႈမၵ်း မိူၼ်ၼင်ႇမိူင်းထႆးၼႆႉ ႁဝ်းဝႃႈမိူၼ်ၼင်ႇ သင်ႇၶၢၼ်ႇမိူၼ်ၵၼ်ၼႃႇ သင်ႇၶၢၼ်ႇၼႃႇ မိူင်းထႆးမၵ်းမၼ်ႈပဵၼ်ဝၼ်းပီမႂ်ႇထႆး ၼႆႉပိူၼ်ႈမၵ်းမၼ်ႈၼႃႇ ၶႂ်ႈၵႂႃႇၵေႃႈယွမ်း ၶႂ်ႈၵႂႃႇယွမ်း မၼ်းဢမ်ႇၸႂ်ႈၶွင်ႁၢမ်ႈၵၼ်ၼၼ်ႉၼႃႇ ၶႂ်ႈၵႂႃႇလဵၼ်ႈၼမ်ႉၵေႃႈယွမ်း ၶႂ်ႈၵႂႃႇလဵၼ်ႈၼမ်ႉ ပိူၼ်ႈၵေႃႈဢမ်ႇပဵၼ်သင်။ မိူၼ်ၼင်ႇပီဢွၼ်မႃး မိူဝ်ႈပီၶူဝ်ႇဝိတ်ႉၼႆႉ ၼႂ်းၶူးမိူင်းၵဵင်းမႂ်ႇၼႃႇ ႁၢမ်ႈလဵၼ်ႈၼမ်ႉၼႆၼႆႉ ၵူၼ်းယင်းၸႂ်လမ်ၵွၼ်ႇ။ လူင်ပွင်ၸိုင်ႈမႃးႁၢမ်ႈလဵၼ်ႈၼမ်ႉၵၼ် ၶၢဝ်းပိူၼ်ႈလဵၼ်ႈၼမ်ႉ လဵၼ်ႈႁူတ်းၼမ်ႉၵၼ်ၼႆႉၼႃႇ မႃးႁၢမ်ႈၵၼ်ၼႆႉ ၸိူင်ႉၼၼ် မၼ်းၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၵူၼ်းႁဝ်းၶႃႈ တွင်ႈၶဝ်ႈၸႂ်ၼိူဝ်ဢၼ်ၼိုင်ႈဝႃႈ ႁၼ်ၸႂ်ပိူၼ်ႈ ယဝ်ႉၵေႃႈ ဢဝ်ၸႂ်ႁဝ်းယူႇၼႂ်းၸႂ် ၶဝ်ႈယူႇၼႂ်းၸႂ်ပိူၼ်ႈ ဢဝ်ၸႂ်ပိူၼ်ႈမႃးၶဝ်ႈယူႇၼႂ်းၸႂ်ႁဝ်းၼႆႉ ႁဝ်းၸင်ႇယူႇၸွမ်းၵၼ်လႆႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇလူၺ်ႈ လွင်ႈပွႆးလွင်ႈလၢမ်းၶႃႈၼေႃႈ ၵေႃႈလႆႈငိၼ်းလၢတ်ႈၵၼ်မႃးၵေႃႈ လၢႆပွၵ်ႈလၢႆၵမ်းၼႆၼႃႇၶႃႈၼေႃႈ။ ထႅင်ႈဢၼ်ၼိုင်ႈတႄႉၵေႃႈ တေဢမ်ႇၵဵဝ်ႇလူၺ်ႈတင်းၸိူဝ်းၼႆႉၶႃႈၼေႃႈ သင်ၵျၢၼ်ႇၵူၺ်းၵႃႈဝႃႈ တီႈတႅမ်ႈမႃးၶႃႈၼေႃႈဝႃႈ ႁႂ်ႈလၢတ်ႈပၼ်လွင်ႈတၢင်းၼႃႈၽွင်ႈၼႆၶႃႈဝႃႈ တေႁဵတ်းႁိုဝ်ႁႂ်ႈမိူင်းတႆးႁဝ်း ပေႃးမီးႁူင်းငၢၼ်းလၢႆးႁႃၵိၼ် တႃႇႁဝ်းမိူဝ်းၼႃႈ တေလႆႈႁဵတ်းၸိူင်ႉႁိုဝ်ၼႆၶႃႈဝႃႈ။ ဢၼ်ၼႆႉ မိူၼ်ၸိူင်ႉပေႃးႁဝ်းၶႃႈ တူၺ်းၸွမ်းငဝ်းလၢႆးၶွင်လူၵ်ႈ မိူဝ်ႈဝၼ်းမိူဝ်ႈၼႆႉယဝ်ႉၵၼ်ၼေႃႈ။ ဢေႃႈၶႃႈ။ ဝၢႆးသေ ထရမ်ႉၼေႃႈ တူဝ်ႇၼႄႇထရမ်ႉ ၸွမ်ၸိုင်ႈၶွင်ဢမေႇရိၵႃး ၶိုၼ်ႈမႃး ဢၼ်လႆႈလိူၵ်ႈတင်ႈၵၼ် မိူဝ်ႈလိူၼ်ၼူဝ်ႇဝႅမ်ႇပႃႇ ဝၼ်းၼႆႉလႄႈ မႃးပဵၼ်ၸွမ်ၸိုင်ႈ ပွၵ်ႈၵမ်းထီႉသွင် ဢွၼ်တၢင်းၵေႃႈ ယင်းပဵၼ်မႃးပွၵ်ႈၼၼ်ႉ ၵေႃႈမႃးပဵၼ်ပွၵ်ႈၵမ်းထီႉသွင်ၼႆႉ ႁဵတ်းႁႂ်ႈ ပေႃးဝႃႈမၼ်းမႃးၶိုၼ်ႈၽႃႇသီႇၶွၼ်ႇၼႃႇ ၽႃႇသီႇ ဢဝ်ဝႃႈၶွၼ်ႇ ဢၼ်တႆးႁဝ်းဢမ်ႇၸၢင်ႈၵႂႃႇဝႃႈၸွင်ႇ မီးလႄႈ ႁဝ်းၵေႃႈၸႂ်ႉၸွမ်းမၢၼ်ႈဝႃႈၶွၼ်ႇ ၶွၼ်ႇ ၽႃႇသီႇ မၼ်းမႃးၶိုၼ်ႈ မၢင်မိူင်းၵေႃႈ 46 47 မၢင်မိူင်းၵေႃႈ 36 37 ၼႆႉ လၢႆမိူင်း ႁဵတ်းသင် ငိုၼ်းဢၼ်သူင်ႇ ဢၼ်ၶူဝ်းၶွင်ဢၼ်သူင်ႇၶဝ်ႈဢမေႇရိၵႃႇၼႆႉ မိူဝ်ႈၵူႈပွၵ်ႈ ႁဝ်းၵႃႈ ၶၼ်ၶၢႆမၼ်း 100 ၼႆႉ ၵမ်းၼႆႉ ပေႃးမႃးလႆႈသေၶွၼ်ႇ လႆႈသေၽႃႇသီႇမၼ်းၸင်ႇ 36 37 ပဵၼ် 136 37 ဢႃႈ။ ပေႃး 136 37 ၼႆႉ ၵႂႃႇၶၢႆၼႂ်းဢမေႇရိၵႃႇၼႆႉ မိူဝ်ႈၵူႈပွၵ်ႈၶဝ်ယၢမ်ႈသိုဝ်ႉ 100 ၵမ်းၼႆႉသမ်ႉ 136 ၶဝ်ဢမ်ႇသိုဝ်ႉ။ ၼၼ်ႉၼႃႇ လၢႆမိူင်းၵေႃႈ ၵူဝ်ၸိူင်ႉၼၼ်ၼႃႇ။ ယဝ်ႉၵေႃႈ ဢၼ်မိူင်း ႁဝ်းဝႃႈ ဢဝ်တူဝ်ယၢင်ႇပဵၼ်မိူင်းထႆးၼႆႉၼႃႇ၊ မိူင်းထႆး ႁဵတ်းဢွၵ်ႇၶူဝ်းၶွင်ၼႆႉ ၶၢႆ 100 ၵမ်းၼႆႉ တေလႆႈၶၢႆ 137 တေလႆႈၵႃႈသူင်ႇဢွၵ်ႇမၼ်း။ ပေႃးၸိူင်ႉၼႆ ၵူႈပွၵ်ႈမၼ်းၶၢႆ 120 ၼႆႉၼႃႇ မၼ်းၶၢႆဢမ်ႇလႆႈလႃႈ။ ၵူႈပွၵ်ႈမၼ်းသူင်ႇၶဝ်ႈဢမေႇရိၵႃႇ 100 ၼႆႉ မၼ်းၵေႃႈၶၢႆလႆႈ 120 ၼႆႉ။ မိူဝ်ႈလဵဝ် တေလႆႈသဵင်ႈ 100 ၼႆႉ မၼ်းပဵၼ် 137 ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူႈမိူင်းမိူင်းၵေႃႈပဵၼ်ၸိူင်ႉၼႆၵႂႃႇ။ ၵူႈမိူင်းမိူင်းပဵၼ်ၸိူင်ႉၼႆ ၵေႃႈလႆႈ မၼ်းၵေႃႈပၼ်ႇသုၵ်ႉသၵ်ႉ ဢူၼ်ႈဢၢၼ်ႇမူဝ်းမႄးၵႂႃႇၸိူင်ႉၼၼ်ၼႃႇ။ ၵမ်းၼႆႉ တႃႇႁဝ်းတေမီးလူင်ပွင်ၸိုင်ႈ မီးႁူင်းငၢၼ်းၼၼ်ႉၸိူင်ႉၼႆ ၼိုင်ႈ မၼ်းတွင်ႈမီးၶုၼ်လီ။ ပေႃးၶုၼ်လီၵေႃႈ ပူၵ်းပွင်မိူင်းလႆႈလီ၊ ပေႃးပူၵ်းပွင်မိူင်းလႆႈ ဝၢၼ်ႈမိူင်းၵတ်းယဵၼ်ၵေႃႈ ၵၢၼ်ႁႃၵိၼ် ထမ်ႇမႃႇႁႃၵိၼ် ၵၢၼ်ႁဵတ်းသၢင်ႈႁႃၵိၼ် ၸိူဝ်းၼၼ်ႉၵေႃႈ ၸင်ႇငၢႆႈလူမ်ၸႂ်။ ယဝ်ႉၵေႃႈ မိူၼ်ၸိူင်ႉ ႁူင်းၵၢၼ်ႁူင်းငၢၼ်း ၼႂ်းမိူင်းထႆးၼႃႇ ၵူၼ်းမိူင်းထႆးၵေႃႈ သဵင်ႈသဵင်ႈတေႁဵတ်းလႆႈ မိူၼ်ၼင်ႇမိူင်းႁူင်းၵၢၼ်ႁူင်းငၢၼ်းၶွင်ပိူၼ်ႈ ႁဝ်းဢမ်ႇဝႃႈ ပႃၵပွင်ဝႃႈ ၼိူဝ်ႉဢႅပ်ႇဝႃႈ ဢၼ်ၼၼ်ႉ မီးၼမ်ႉမၼ်းဝႃႈ ၸိူင်ႉၼႆၵူၺ်း။ ႁဝ်း ဢၼ်ပိူၼ်ႈႁဵတ်းတေႃႈလဵဝ်ၼႆႉ မၼ်းသဵပ်ႇဝႃႈၼေႃႈ ဢၢႆႈႁၢတ်ႉတိတ်ႉဝႃႈ ယၢင်ႇပဵၼ်ၶိူင်ႈၶွမ်ႇပိဝ်ႇတိူဝ်ႇၼၼ်ႉၵူၺ်းၼေႃႈ ၵေႃႈၼႆ မၼ်းႁဵတ်းမိူင်းထႆးၶိုၼ်းၶၢႆဢွၵ်ႇ။ ဢၼ်ပိူၼ်ႈမႃးလူင်း ဢၼ်ၵူၼ်းမႃးႁဵတ်းၼႆႉ ပဵၼ်ၸဝ်ႈၶွင်ၼႆႉ ပဵၼ်ၵူၼ်းၼွၵ်ႈမိူင်း မႃးလူင်းတိုၼ်းၼႆႉ ၵမ်းၼႆႉ ဢဝ်ၵူၼ်းထႆးၸၢင်ႈ ၵူၼ်းထႆးႁဵတ်း ၵႃႈၸၢင်ႈမၼ်းထုၵ်ႇၼႃႇ။ ၵႃႈၸၢင်ႈမၼ်းထုၵ်ႇၼႆသေ ၵေႃႈလႆႈပေႃးဢဝ်ၵႂႃႇၶၢႆၶိုၼ်းမိူင်းၼွၵ်ႈၼႆႉ ၵေႃႈလႆႈမၼ်းၽိူမ်ႉၶိုၼ်ႈဢဝ်ၼႃႇ ၽႃႇသီႇၼႃႇ ထႅမ်ၶိုၼ်ႈမႃးထႅင်ႈ။ ၵူႈပွၵ်ႈလႆႈၶၢႆ 120 ၼႆႉ ၵမ်းၼႆႉ 120 ၶၢႆဢမ်ႇလႆႈ တေလႆႈတူၼ်ႈတိုၼ်းၶဝ် 100 ၼႆႉ တေလႆႈတူၵ်း 137 ယဝ်ႉ။ ၶဝ်တေလႆႈၶၢႆ 150 ပေႃး 150 လႆႈ ပိူၼ်ႈသိုဝ်ႉ။ ၵမ်းၼႆႉ ၵႃႈၸၢင်ႈၵၼ်ၼႆႉ ပေႃးတူၵ်း 80 ဢႃႈ ၵႃႈၵူၼ်းငၢၼ်း ၵႃႈယၢင်ႇ ၵႃႈၸႂ်ႉၸၢႆႇ ၵႃႈႁူင်း ၵမ်းၼႆႉ ဢၼ်လုၵ်ႉတီႈၼႆႈၼႆႉ ၶၢႆႉၵႂႃႇတီႈဝႅတ်ႉၼၢမ်း၊ လုၵ်ႉတီႈမိူင်းထႆးၼႆႉ ၵူၼ်းႁူင်းၵၢၼ်ၸိူဝ်းၼႆႉ ပေႃႈလဵင်ႉၸိူဝ်းၼႆႉ ၶၢႆႉၵႂႃႇ မိူၼ်ၼင်ႇလူတ်ႉလႃးဝႃႈ ၸိူဝ်းၼႆႉ ၶၢႆႉၵႂႃႇႁဵတ်းၼႂ်းမိူင်း ယၢင်ႇၼႆ ဝႅတ်ႉၼၢမ်း ၶွင်ၵႃႈႁႅင်းမၼ်းထုၵ်ႇ။ တီႈပုၼ်ႉတီႈၼႆႈ လႆႈၸၢင်ႈဝၼ်း 300 400 500၊ တီႈပုၼ်ႉလႆႈၸၢင်ႈ 150 200 ပိူၼ်ႈၵေႃႈၶၢႆႉၵႂႃႇၵႃႈၼၼ်ႉ။ ၸိူင်ႉၼႆ မၼ်းပၼ်ႇပူၼ်ႇၵၼ်မႃးတင်းႁိုင်ဢေႃႈ။ ၵွပ်ႈပိူဝ်ႈတႆးႁဝ်းၵေႃႈ ပေႃးႁဝ်းယင်းပႆႇမီးဝၢၼ်ႈမိူင်းဢၼ်မီးၶုၼ်လီ ဢမ်ႇဝႃႈၽႂ်ၵေႃႈယဝ်ႉ ၶႂ်ႈပဵၼ်တႆးၵေႃႈယဝ်ႉ ပဵၼ်မၢၼ်ႈၵေႃႈယဝ်ႉ ပဵၼ်ပလွင် မူႇသႄႇ လႃးႁူႇ ဢၶႃႇ ၶႃႇ ယၢင်ႇတင်းမူတ်းတင်းသဵင်ႈၵေႃႈယဝ်ႉ ပေႃးဢမ်ႇၸႂ်ႈၶုၼ်လီၼႆ မၼ်းၵေႃႈတိုၼ်းပွင်မိူင်းဢမ်ႇလႆႈ ႁႂ်ႈၵတ်းယဵၼ်။ ပေႃးဝၢၼ်ႈမိူင်းဢမ်ႇၵတ်းယဵၼ်ၵေႃႈ တႃႇတေဝၢၼ်ႈမိူင်းတေမၢၵ်ႈမီးလီပဵၼ်ၼၼ်ႉၵေႃႈ မၼ်းဢမ်ႇမီးလႆႈ။ ၼင်ႇႁိုဝ်ဝၢၼ်ႈမိူင်းတေမၢၵ်ႈမီးလီပဵၼ်ၼၼ်ႉ ဝၢၼ်ႈမိူင်းၵတ်းယဵၼ်ႁေၵွၼ်ႇ။ တႃႇဝၢၼ်ႈမိူင်းတေၵတ်းယဵၼ်သမ်ႉ မီးၵၢၼ်ဢွမ်ႇလွမ်ႇၽွမ်ႉၵၼ်ၵွၼ်ႇ။ ပေႃးဢမ်ႇၽွမ်ႉၵၼ် ဢၢႆႈဝႃႈသီႇ ဢီႈဝႃႈၽဝ် တီႈၸိူင်ႉၼႆ မၼ်းၵေႃႈ ပွင်ႇဝႃႈမၼ်းၽွမ်ႉ ပေႃးဢမ်ႇၽွမ်ႉၵၼ်ၵေႃႈ မၼ်းၵေႃႈၽိတ်းႁူဝ်ၵၼ်၊ ပေႃးၽိတ်းႁူဝ်ၵၼ်တႃႇသေႇ မၼ်းၵေႃႈၵတ်းယဵၼ်။ ၵွပ်ႈပိူဝ်ႈၼၼ်လႄႈ ၵၢၼ်ၵတ်း ဝၢၼ်ႈမိူင်းၵတ်း တႃႇတေဝၢၼ်ႈမိူင်းတေၵတ်းယဵၼ်ၼႆႉၵေႃႈ ထုၵ်ႇတီႈမႃးတီႈၵၢၼ်ၽွမ်ႉ ဢွမ်ႇလွမ်ႇၽွမ်ႉၵၼ်။ မိူၼ်ၼင်ႇဝၢၼ်ႈၼၼ်ႉ ၽွမ်ႉၵၼ် ဢၼ်ဝၢၼ်ႈၼၼ်ႉ ၸႂ်ႈဝႃႈ ႁီႉၵၼ် ၼႄးၵၼ် သႄႉၵၼ် ယႃႉၵၼ် ၵဝ်းၵၼ် တဵၵ်းၵၼ် တဵင်ၵၼ် ၶႃႈၵၼ် ႁႅမ်ၵၼ် ၽွမ်ႉၵၼ် ဢၼ်ဝႃႈၼၼ်ႉ ဢမ်ႇယႃႉ ဢမ်ႇၵဝ်း ဢမ်ႇသႄႇ ဢမ်ႇတမ် ဢမ်ႇဝႃႈ ဢမ်ႇလႃႇၽႂ် ဢၼ်ႁဝ်းႁူမ်ႈၵၼ်လႆႈၼႆႉ မိူၼ်ၼင်ႇဝၢၼ်ႈမိူင်းၼိုင်ႈလုၵ်ႈၼႆႉ မၼ်းၵေႃႈမီးပၵ်းပိူင် မီးၵူတ်းမၢႆၼၼ်ႉ ဢၼ်လႂ်ႁဵတ်းလႆႈ ဢၼ်လႂ်ႁဵတ်းဢမ်ႇလႆႈ။ မိူၼ်ၸိူင်ႉ မိူင်းၶႄႇ မိူင်းၶွမ်ႇမိဝ်ႇၼိတ်ႉ ၶွမ်ႇမိဝ်ႇၼိတ်ႉၼႆႉ မိူဝ်ႈ 1950 မေႃႇၸေႇတုင်းၶိုၼ်ႈမႃးၼႆႉ မၼ်းမီးၶွင်သုၼ်ႇတူဝ် မၼ်းပဵၼ်ၶွင်သုၼ်ႇၵၢင်မူတ်းဢႃႈ။ ၼႃးၵေႃႈႁဵတ်းမိူၼ်ၵၼ် လႆႈမႃးၵေႃႈ လႆႈၶဝ်ႈဝၼ်းပႄႇဝၼ်းၵေႃႉ ၵွၵ်းသွင်ၵွၵ်း လႆႈၵိၼ်ၵၼ်ၼၼ်ႉၵေႃႈ မၼ်းၵေႃႈမိူၼ်ၵၼ်။ ဢၼ်ၼႆႉ လၢႆ ပေႃးမၼ်းႁဵတ်းၼၼ် ၵူၼ်းမိူင်းၶႄႇၼမ်ၼၼ်ႉ မၼ်းၵေႃႈၸၢင်ႈၼၼ်ႉၵၼ်လႆႈၼၼ်ႉ။ ၵေႃႉသမ်ႉ မီးငိုၼ်းမၢၵ်ႈမီးလီပဵၼ်ၼႆ ၵေႃႉသမ်ႉ တုၵ်ႉတုၵ်ႉယၢၵ်ႈယၢၵ်ႈၼႆ ၵွပ်ႈၸိူင်ႉၼၼ် မၼ်းလၢင်ႉပႅတ်ႈမူတ်းဢႃႈ မဝ်ႇၸေႇတုင်း လၢင်ႉပႅတ်ႈလႄႈ ၶွမ်ႇမိဝ်ႇၼိတ်ႉၼႆႉ မၼ်းၵေႃႈ ၸင်ႇဝႃႈ လုၵ်ႉၵႃႈတီႈၼၼ်ႈ လုၵ်ႉတီႈၽဵင်ႇပဵင်းၵၼ်မႃး။ ၵမ်းၼႆႉ ဝၢၼ်ႈမိူင်းလႅၵ်ႈလၢႆႈမႃး လႅၵ်ႈလၢႆႈမႃး လႅၵ်ႈလၢႆႈမႃး ပၢၼ်မေႃႇၸေႇတုင်းယဝ်ႉၵႂႃႇ ပၢၼ်တိၼ်ႇသျၢဝ်ႉၽိၼ်ႇ တိၼ်ႇသျၢဝ်ႉၽိၼ်ႇမႃးၼႆႉ မၼ်းၸင်ႇပွႆႇပၼ်ႁႂ်ႈ မီးလွင်ႈၵၢၼ်ၵႃႉ ထၢင်ႇႁၢင်ႈ သိုဝ်ႉၶၢႆလႆႈ ၽႂ်မေႃၵႃႉမေႃၶၢႆ ၽႂ်မေႃႁဵတ်းမေႃသၢင်ႈၵေႃႈ မၼ်းၵေႃႈမၢၵ်ႈမီးၶိုၼ်ႈမႃးလႆႈ။ ၵူၺ်းၵႃႈ ဢမ်ႇတိူဝ်ႉ ဢမ်ႇယုင်ႈလႆႈၵၢၼ်မိူင်း ဢမ်ႇမႃးၵဵဝ်ႇၶွင်ႈၵၢၼ်မိူင်းလႆႈ လိူဝ်သေ ပႃႇတီႇၶွမ်ႇမိဝ်ႇၼိတ်ႉမိူင်းၶႄႇဝႆႉ။ ၶဝ်ၵေႃႈမီးပၵ်းပိူင် မီးၼင်ႇၼၼ်ၼႃႇ။ ၵမ်းၼႆႉ မိူင်းႁဝ်းၼႆႉ တေႃႈလဵဝ်ၼႆႉ ႁဝ်းယင်းပႆႇလႆႈ ၵွၼ်းၶေႃဝႃႈၼေႃႈ ႁူမ်ႈဝႃႈ တီႇမူဝ်ႇၶရေႇသီႇ ဢၼ်ႁဝ်းမီးမိူဝ်ႈပၢၼ်ၸဝ်ႈၾႃႉၼၼ်ႉ တီႇမူဝ်ႇၶရေႇသီႇ ဢၼ်ႁဝ်းမီးပၢၼ်ၸဝ်ႈၾႃႉၼၼ်ႉ ဢမ်ႇတဵၵ်းတဵင်ၵၼ် ဢမ်ႇၸီႉ ဢမ်ႇၼႄး ဢမ်ႇဝႃႈၽႂ်သေတႃႉသေၵေႃႈ ၵူၺ်းၵႃႈ ပေႃးထိုင်ပၢၼ် ဝၢႆး 1948 မႃး လႆႈမိူင်းၵွၼ်းၶေႃမႃးၼႆႉ မၢၼ်ႈမႃးယႃႉ ပၵ်းပိူင်ၶွင်ၸဝ်ႈၾႃႉလႄႈ ဢဝ်ပဵၼ်ၵႂႃႇ ပၵ်းပိူင်ၶွင် သူဝ်ႇသျႃႇလိတ်ႉ ၼေႇဝိၼ်း မႃးတင်ႈပဵၼ်သူဝ်ႇသျႃႇလိတ်ႉ ဢွၼ်တၢင်းၼႆႉပဵၼ် တီႇမူဝ်ႇၶရေႇသီႇ ပဵၼ်ၼႆႉ ပၢၼ်ၸဝ်ႈငိုၼ်းတိုၼ်းသေတႃႉၵေႃႈ မႃးပဵၼ်ပၢၼ်သူဝ်ႇသျႃႇလိတ်ႉၼႆႉ။ ပေႃးပၢၼ်သူဝ်ႇသျႃႇလိတ်ႉၼႆႉပဵၼ်ၼႆလႃႇ မၼ်းၵေႃႈၼွင်ႉၶွင်ၶွမ်ႇမိဝ်ႇၼိတ်ႉၼၼ်ႉ မီးလႆႈယူႇ။ ဝႃႈၵၢၼ်မိူင်းၼႆႉ ၶဝ်ၵေႃႈတၵ်းတေလႆႈမီးပႃႇတီႇဢၼ်လဵဝ် မျၢၼ်ႇမႃႇ သူဝ်ႇသျႃႇလိတ်ႉ လၢၼ်းသိၼ်ႇပႃႇတီႇၼႆႉ ဢၼ်လဵဝ်ၼၼ်ႉၵူၺ်း။ ၶဝ်ၵေႃႈမီးဢၼ်ၼၼ်ႉဢၼ်လဵဝ် ၵွပ်ႈပိူဝ်ႈၸိူင်ႉၼၼ်လႄႈ ၶဝ်ယွၼ်ႉပိူဝ်ႈၸိူင်ႉၼၼ် ပၵ်းပိူင်ဝၢၼ်ႈမိူင်းၼႆႉ ၶဝ်ၵေႃႈဢဝ်ၼၼ်ႉတမ်းပိူင်မႃးလႄႈ ၵေႃႈလႆႈႁဵတ်းၸွမ်း။ ၵူၺ်းၵႃႈ မိူဝ်ႈၶုၼ်မိူင်းမၼ်း မိူဝ်ႈၶုၼ်ပွင်မိူင်းမၼ်းဢမ်ႇလီ ဢမ်ႇမီးၼမ်ႉၵတ်ႉၼႆၵေႃႈ ႁဵတ်းႁႂ်ႈဝၢၼ်ႈမိူင်းတူၵ်းတႅမ်ႇ။ ဢွၼ်တၢင်းၼႆႉ ငိုၼ်းမၢၼ်ႈပျႃးၼိုင်ႈၼႆႉ လႆႈငိုၼ်းထႆး 2 ဝၢတ်ႇ မိူဝ်ႈ 1971 72 ၼၼ်ႉ ငိုၼ်းမၢၼ်ႈပျႃးၼိုင်ႈ လႆႈငိုၼ်းထႆး 2 ဝၢတ်ႇ။ ၵွပ်ႈပိူဝ်ႈသင် မိူင်းမၢၼ်ႈၶဝ်ႈဢွၵ်ႇၼမ် ၶဝ်ႈဢွၵ်ႇလီသေပိူၼ်ႈ ၶဝ်ႈလီသေပိူၼ်ႈ ၶဝ်ႈၼမ်ႉလိၼ်ႁိၼ်ၽႃလီႁေလႄႈ ၶဝ်ႈ ႁဵတ်းႁႂ်ႈၶဝ်ႈဢွၵ်ႇလီ ၶၢႆၶဝ်ႈဢွၵ်ႇလႆႈၼမ်သေပိူၼ်ႈ။ ၵေႃႈဝၢႆးသေၼၼ်ႉမႃးၵေႃႈ ၵၢၼ်ပွင်ဝၢၼ်ႈပွင်မိူင်း ဢမ်ႇပဵၼ်မေႃ ယဝ်ႉၵေႃႈ ၵိၼ်တိၵ်းတွၵ်ႇၸွၵ်း ပေႉၵိၼ်ၵူၼ်းဝၢၼ်ႈၵူၼ်းမိူင်း ဢမ်ႇႁႂ်ႈၵူၼ်းမီးမၢၵ်ႈမီး။ ပေႃးၵူၼ်းမိူင်းမၢၵ်ႈမီးလီပဵၼ်ၼႆ မိူၼ်ၼင်ႇၵူၼ်းမိူင်းမီးႁႅင်း ၶဝ်ၵေႃႈၵူဝ်ၶိုၼ်းၵူၼ်းမိူင်း ၵူဝ်ၵူၼ်းမိူင်းၽိုၼ်ႉၶိုၼ်းၼႆ ၸင်ႇဝႃႈတဵၵ်းတဵင်မႃးတလွတ်ႇ။ ထိုင်ဝႃႈတဵၵ်း မိူၼ်ၼင်ႇမိူင်းၶႄႇ မႃးတႅၵ်ႈၶိုၼ်းမိူင်းၶႄႇၶိုၼ်းၼႆ မိူဝ်ႈပၢၼ်ၶွမ်ႇမိဝ်ႇၼိတ်ႉ ပၢၼ်မဝ်ႇၸေႇတုင်းၶိုၼ်ႈမႃး 1950 ၼၼ်ႉ မၼ်းႁဵတ်းႁႂ်ႈပဵင်းၵၼ်မူတ်းဢႃႈ။ ပေႃးပဵင်းၵၼ်ယဝ်ႉ ၵေႃႈမႃးထိုင်ပၢၼ်တဵင်ႇသျၢဝ်းၽိၼ်ႇၼႆႉ ၸင်ႇလႆႈပွႆႇ ၵၢၼ်ၵႃႉ ၵၢၼ်မၢၵ်ႈမီးၼႆႉ လွတ်ႈလႅဝ်းၶိုၼ်ႈမႃး ဢိတ်းဢိတ်းဢွတ်းဢွတ်းလႄႈလႄႈ ၽႂ်ႁဵတ်းလႆႈႁႃလႆႈ။ ၵေႃႈလႆႈ မိူင်းမၢၼ်ႈသမ်ႉၸႂ်ႈၸိူင်ႉၼၼ် မၼ်းသမ်ႉလုၵ်ႉတီႈၵၢၼ်ဢၼ်ထၢင်ႇႁၢင်ႈလွတ်ႈလႅဝ်းႁေလႄႈ မႃးတဵၵ်း ႁႂ်ႈမိပ်ႇ ႁႂ်ႈၶဝ်ႈၵႂႃႇၼႂ်းဢူင်ႈမိုဝ်းမၼ်း မိပ်ႇမိူဝ်ႈလႂ် ႁႂ်ႈမၼ်းၽၢၼ်ၼၼ်ႉ မၼ်းဢဝ်ပဵၼ်ပိၼ်ႈၽူၼ်ၵၼ်တင်းတဵင်ႇသျၢဝ်းၽိၼ်ႇ တင်းမဝ်ႇၸေႇတုင်းပႅတ်ႈ။ လုၵ်ႉတီႈဢၼ်ႁဵတ်းလႄႈထၢင်ႇႁၢင်ႈၼၼ်ႉ ဢဝ်ႁဵတ်းႁႂ်ႈၽၢၼ် လုၵ်ႉတီႈ ဢၢႆႈၶႂ်ႈဝႃႈပဵၼ်သူဝ်ႇသျႃႇလိတ်ႉၼႆႉ မၼ်းႁူမ်ႈမႃးပဵၼ်ၸိုဝ်ႈမၼ်းတႄႉ ဢမ်ႇႁၢဝ်ႈႁႅင်းၶႅင်ပဵင်းၶွမ်ႇမိဝ်ႇၼိတ်ႉၼႆသေတႃႉၵေႃႈ လၢႆးႁဵတ်းလၢႆးသၢင်ႈမၼ်းယင်းႁၢဝ်ႈႁႅင်းၶႅင်လိူဝ်ၼၼ်ႉ။ လိုၼ်းသုတ်းမႃး မၼ်းၸင်ႇပေႉပိူၼ်ႈလႄႈ မၼ်းၵေႃႈဢမ်ႇပေႉလႆႈ။ ၼႂ်းပီ 2025 ပီၼႆႉ ငဝ်းလၢႆးဝၢၼ်ႈမိူင်း ဢမ်ႇဝႃႈ ၼႂ်းယူးရူပ်ႉပွတ်းဢွၵ်ႇလႄႈသင် ၼႂ်းၼႃႇတူဝ်ႇလႄႈသင် ၼႂ်းၵုၼ်ၸဵင်ႇတၢၼ်းဝၼ်းဢွၵ်ႇပွတ်းဢေးသျႃးၼၼ်ႉလႄႈသင်ၼႆႉ မၼ်းတေပၼ်ႁႃမၼ်း ႁၢဝ်ႈႁႅင်းၶိုၼ်ႈမႃးလႄႈ ဢမ်ႇဝႃႈ ဢမေႇရိၵႃႇ ၶႄႇ တေႃႈလဵဝ်ၼႆႉ မၼ်းၵေႃႈပဵၼ်ပၢင်တိုၵ်းၵၼ်လူၺ်ႈ ၽႃႇသီႇၵၢၼ်ၵႃႉ။ ဢၼ်ၽႃႇသီႇ ဢၼ်လွင်ႈပိုၼ်ႉတီႈလိၼ် ၼႂ်းၼႃႈၼမ်ႉပၢင်ႇလၢႆႇ ၶျွင်ႈၵႅပ်ႈ ဢၼ်ဝႃႈ ၵိဝ်ႇၵႅပ်ႈၶွင်ထႆႇဝၢၼ်ႇၼႃႇ ၽိလိပ်ႉပိၼ်းဝႃႈၸိူင်ႉၼႆ မၼ်းၶႄႇၵေႃႈ မၼ်းၵေႃႈမႄးဢွၵ်ႇ မႄးဢွၵ်ႇ။ ယဝ်ႉၵေႃႈ ပေႃးမႄးၼႆ ဢၼ်ၼႆႉ မိူင်းဢွၼ်ႇမၼ်းဢဵတ်းၼႆၵေႃႈ မၼ်းၵေႃႈ ဢမ်ႇၶႂ်ႈယွမ်း မၼ်းၵေႃႈတေပိုင်ႈၽႂ်လႃႇ မၼ်းၵေႃႈလူဝ်ႇပိုင်ႈႁႃ ဢၼ်မိူင်းမႁႃႇဢမ်းၼၢတ်ႈယႂ်ႇ ဢၼ်သၢၼ်ၶတ်းၵၼ် မၼ်းၵေႃႈပိုင်ႈႁႃ ဢမေႇရိၵႃႇ။ တႃႇဢမေႇရိၵႃႇတေ ဢၼ်မၢင်ၵေႃႉ ဢၼ်မုင်ႈမွင်းဝႃႈ ဢမေႇရိၵႃႇတေၶဝ်ႈမႃးၸွႆႈ NUG လႄႈ ၼိပ်ႉမိၼ်းဢွင်ႇလၢႆႇဝႃႈ ယၢင်ႇၼၼ်ၼႃႇ ပဵၵ်ႉသမ်ႉထၢင်ႇၵၼ် ၸႂ်ယႂ်ႇၵၼ် ၸိူင်ႉၼၼ်သေတႃႉၵေႃႈ ဢမေႇရိၵႃႇ ၶႄႇၵေႃႈ မၼ်းၵေႃႈငၢႆႈၼႃႇ။ ယႃႇပေဝႃႈမိူင်းမၢၼ်ႈ မိူင်းထႆးၼႆႉ ယင်းလႆႈဝႃႈ ဢၼ်ၸွမ်းၼင်ႇဢၼ်ၶၢဝ်ႇၼေႃႈၶႃႈၼႆႉ မိူၼ်ၸိူင်ႉထုၵ်ႇ မၼ်းသင်ႇဝႆႉၼၼ်ႉ တေလႆႈႁဵတ်းႁိုဝ် မိူၼ်ၼင်ႇ ဢူၺ်းၵူႈၶဝ်ဝႃႈ ၵူၼ်းၸိူဝ်ႉၸၢတ်ႈဢၼ်ပၢႆႈမႃးၸိူဝ်းၼႆႉ ဢဝ်ၶိုၼ်းသူင်ႇ ၶဝ်ပၢႆႈမွၵ်ႇမိူင်းၶႄႇမႃးလူး။ ဢၼ်ၵမ်းၼႆႉ ထႆးဢဝ်သူင်ႇမႃးၸိူဝ်းၼႆႉၵေႃႈ မီးပၼ်ႁႃ မီးပၼ်ႁႃ ၵူၺ်းဢမ်ႇၵႃး ၼႂ်းပၼ်ႁႃၼႂ်းမိူင်းၵေႃႈ ပဵၼ်ပၼ်ႁႃတင်းလူၵ်ႈ ၸွမ်းထႅင်ႈၼၼ်ႉ ပိူၼ်ႈၵေႃႈ သႄႉၼႃႈၸီႉၼႃႈတမ်တႃ ထႆးဝႃႈ ၸင်ႇဝႃႈ သူမီးတီႇမူဝ်ႇၶရေႇသီႇ သူပဵၼ်တီႇမူဝ်ႇၶရေႇသီႇ ယႃႇပွႆႇ ၽူႈၶဵၼ်ၶႄႇၼႆႉ ပွႆႇၵႂႃႇယူႇၼၼ်ႉ ပွႆႇၶဝ်ၵေႃႈ ဢဝ်သူင်ႇမၼ်းၶႄႇၶိုၼ်း ၶဝ်ၵေႃႈလႆႈၶႃႈႁႅမ်ဝူတ်ႉယဝ်ႉ ႁဵတ်းၼႆ ၸိူင်ႉၼၼ် မၼ်းၵေႃႈပဵၼ်ပၼ်ႁႃတႃႇသေႇ။ ၵမ်းၼႆႉ ဢၼ်ႁဝ်းၸိူဝ်းၼႆႉ မၼ်းဢိင်သွင်ၾၢႆႇ ႁဝ်းဢိင်လူၵ်ႈ ဢိင်လူၺ်ႈတူဝ်ၶႅင်ႈ ၼႃႈၶႅင်ႈတူဝ်ႁဝ်း ဢၼ်လဵဝ် ဢၼ်ၼိုင်ႈ ဢိင်လူၵ်ႈဢၼ်ဝႃႈ ႁဝ်းလႆႈဢိင်ၽႂ် ဢၼ်ႁဝ်းယူႇၸမ်လႄႈၶႄႇ ဢၼ်ဢမေႇရိၵႃႇယူႇၵႆႁဝ်း ဢမေႇရိၵႃႇၵေႃႈ ဢမ်ႇတွၼ်ႉၸွႆႈသင်။ ဢေႃႈၶႃႈ။ ၶႄႇၵေႃႈ ဢမ်ႇတွၼ်ႉၸွႆႈသင်။ ၵွပ်ႈပိူဝ်ႈၼၼ် ႁဝ်းၸင်ႇဝႃႈ တူၺ်းဢဝ်ပၢင်တိုၵ်းပွတ်းႁွင်ႇၼၼ်ႉၼႃႇ ဢၼ်ၽႂ်မီးၵူၼ်းၸွႆႈဢႃႈ ဢၼ်ၶႄႇၸွႆႈၼႆႉ ဝႃႈလွင်ႈၼႆႉၵေႃႈ ၵူဝ်းၵၢင်ႉၼႆႉၵေႃႈ ဝႃႈၵူၼ်းဢိၼ်ၵေႃႈ မၼ်းၵေႃႈပေႉတႆးလႆႈၼၼ်ႉၼႃႇ တႆးတေႃႇႁဵတ်းႁႂ်ႈ သိုၵ်းတႆးထႅဝ်ၼၼ်ႉ ပေႃးဢမ်ႇငွၵ်ႈႁူဝ်လႆႈၸိူင်ႉၼၼ်။ ၼၼ်ႉၼႆႉ ၽႂ်ဢိင်လႆႈတီႈၸဝ်ႈမႁႃႇဢမ်းၼၢတ်ႈၼႆၵေႃႈ မၼ်းၵေႃႈမီးႁႅင်း။ ႁဝ်းတႄႉ ႁဝ်းၵေႃႈ တႃႇတေႁႂ်ႈမီးပူၵ်းပွင် တႃႇတေႁႂ်ႈမီးႁူင်းၵၢၼ်ႁူင်းငၢၼ်း မိူၼ်ႁဝ်းႁွင်ႉၵူၺ်းၼႆႉ တႄႇလဵဝ်ၼႆႉ ႁဝ်းတင်ႈလႆႈႁူင်းၵၢၼ်ၼႆၵေႃႈ ပိူၼ်ႈၵေႃႈ ဢမ်ႇၸႂ်ႈႁဝ်းဝႃႈ ႁဝ်းတင်ႈလႆႈ ဢမ်ႇၸႂ်ႈ ပိူၼ်ႈတေမႃး ၽႂ်တေမႃးၵႃႉၶၢႆၼႂ်းမိူင်းႁဝ်းလႃႇ။ ယႃႇပေဝႃႈတီႈၼႂ်းမိူင်းတႆးႁဝ်းလႃႇ ယၢင်ႇၵုင်ႇ တႃႈၵုင်ႇ မၼ်းလေး ၸိူဝ်းၼႆႉၵေႃႈ ၵူၼ်းဢၼ်မႃးႁဵတ်းၵၢၼ် ၵူၼ်းၼွၵ်ႈမိူင်းၼႆႉ ဢၼ်မႃးလူင်းတိုၼ်းၸိူဝ်းၼႆႉၵေႃႈ ထွၼ်တူဝ်ဢွၵ်ႇ ထွၼ်တူဝ်ဢွၵ်ႇ ယူႇယူႇ မိၼ်းဢွင်ႇလၢႆႇ လီလီယူႇ လီလီ မၼ်းၵေႃႈမႃးယိုတ်းဢမ်းၼၢတ်ႈဢႃႈ။ ၶိုၼ်းမႃးယႃႉ မႃးသိၵ်ႇ မႃးတမ် မႃးယႃႉၵွႆႁွင်ႈၵူၺ်းလူး။ ၸိူင်ႉၼႆ တၢႆသေ ပေႃးဝၢၼ်ႈမိူင်းၵတ်းယဵၼ် ၽႂ်တေမႃးလူင်းတိုၼ်း မိူၼ်ၼင်ႇမိူင်းထႆး တေႃႇၵႃႈႁႅင်းဢႃႈ ၸိူင်ႉၼႆၵူၺ်း။ ၵူၼ်းဢၼ်မႃးလူင်းတိုၼ်းမႃး ယင်းယုၵ်ႉဢဝ်ငိုၼ်းၶဝ် ဢွၵ်ႇၵႂႃႇမိူင်းဢၼ်တီႈမီးပၼ်ႁႃၼၼ်ႉ။ ၸိူင်ႉၼႆ မၼ်းၵေႃႈ ပေႃးဝႃႈမၼ်းတေလူႇၵႃႈလႂ်ၼႆ ဢၼ်ၼိုင်ႈၼႆႉ ဝၢၼ်ႈမိူင်း မၢၵ်ႈမီးလီပဵၼ်ၶိုၼ်ႈယႂ်ႇၼႃႇ မၼ်းၵေႃႈယူႇတီႈမိူင်း ဝၢၼ်ႈမိူင်းၵတ်းယဵၼ်။ ဝၢၼ်ႈမိူင်းတေၵတ်းယဵၼ်လႆႈၼၼ်ႉၵေႃႈ မီးတီႈၶုၼ်လီၽွင်ႈ မီးတၢင်းႁူႉ မီးၼမ်ႉၵတ်ႉ မီးၸႂ်ၵႂၢင်ႈ မီးမဵတ်ႉတႃႇ မီးၵၢၼ်သိုဝ်ႈသႂ် ၸိူင်ႉၼႆ ၸင်ႇမႃးပူၵ်းပွင်ၽွင်းငမ်းလႆႈ။ ပေႃးၸိူင်ႉၼႆ တႃႇတေမီးၸိူင်ႉၼႆၵေႃႈ ယင်းၵႃႈ တေလႆႈမီးလွင်ႈဢွမ်ႇလွမ်ႈၽွမ်ႉၵၼ် ၵူၼ်းမိူင်းဢွမ်ႇလွမ်ႈၽွမ်ႉၵၼ်ၼၼ်ႉလႄႈ လိူၵ်ႈတင်ႈၵၼ် ပဵၼ် ဢဝ်ၵၢင်ၸႂ်ၵူၼ်းမိူင်း ၸပ်းတတ်းၼၼ်ႉၼႃႇ။ ၸႂ်ႈဝႃႈ ၽႂ်ၶႂ်ႈၶိုၼ်ႈမႃးၵေႃႈ မီးဢမ်းၼၢတ်ႈၵေႃႈၶိုၼ်ႈမႃး ၸိူင်ႉၼၼ် ပေႃးပဵၼ်ၸိူင်ႉၼၼ်ၼႆ မၼ်းၵေႃႈ တိုၵ်ႉႁၢင်ႇၵႆၼၼ်ႉ။ ဢၼ်ၼႆႉ ပီႈၼွင်ႉၶႃႈ ဝူၼ်ႉတူၺ်း ႁဝ်းၶႃႈတေႁဵတ်းႁိုဝ်ၵႂႃႇထိုင်ၸုတ်ႇၼၼ်ႉလႆႈ၊ ႁဝ်းၶႃႈတေႁဵတ်းႁိုဝ်ၵႂႃႇထိုင်တီႈတွၼ်ႈၼၼ်ႉလႆႈၼႆ တႃႇႁဝ်းတေၵႂႃႇၼႆႉ ၵႂႃႇၸိူင်ႉႁိုဝ်။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် ၶေႃႈဢုပ်ႇဢူဝ်းတၢင်းႁၼ်ထိုင်ၶႃႈၼေႃႈ ၵဵဝ်ႇလူၺ်ႈတီႈပီႈၼွင်ႉႁဝ်းၶႃႈ ထၢမ်မႃးတီႈတၢင်းတိၵ်ႉတွၵ်ႉ မိူဝ်ႈၵႆႈၼၼ်ႉၼႆၶႃႈဢေႃႈ။ ပေႃးၸိူင်ႉၼၼ် ဝၼ်းမိူဝ်ႈၼႆႉတႄႉၵေႃႈ ၶၢဝ်းယၢမ်းႁဝ်းၶႃႈၵေႃႈ သဵင်ႈယဝ်ႉၼႆၶႃႈၼေႃႈ ၼင်ႇႁၢင်ႈဝႆးဝႆးၼႆၶႃႈဢေႃႈ။ ၵဵဝ်ႇလူၺ်ႈ လွင်ႈသၢင်းၵျၢၼ်ႇၵေႃႈလီ လွင်ႈၵူႈဢၼ်ၵူႈမဵဝ်းၶႃႈၼေႃႈ မႃးဢုပ်ႇဢူဝ်းၵႂႃႇတီႈၼႂ်းတွၼ်ႈဝၼ်းမိူဝ်ႈၼႆႉၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဝူင်ႈၼႆႉၵေႃႈ မိူၼ်ၼင်ႇလၢတ်ႈၵႂႃႇမိူဝ်ႈၵႆႈၶႃႈၼေႃႈ တေပဵၼ် ဝူင်ႈတီႈႁဝ်းၶႃႈမႃးႁူပ်ႉထူပ်းၵၼ်ၼႂ်းလၢႆးၵၢၼ်ဢၼ်ၼႆႉၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ ဝၢႆးလင်သွၼ်းၼမ်ႉယဝ်ႉ ၸင်ႇၵွႆႈတေပဵၼ်မႃးထူပ်းၵၼ်ထႅင်ႈ ၵေႃႈတေပဵၼ်မွၵ်ႈ ဝူင်ႈတေမႃးတႄႉ တေဢမ်ႇမီးၶႃႈၼေႃႈ ဝၼ်းထီႉ 16 ဝၼ်းပုတ်ႉ ဝူင်ႈတေမႃးတႄႉၵေႃႈ တေဢမ်ႇမီးၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ပေႃးၸိူင်ႉၼၼ် လိုၼ်းသုတ်း တေၶႂ်ႈတွင်ႈတၵ်ႉသူင်ႇသင်ႇထိုင်ပီႈၼွင်ႉႁဝ်းၶႃႈ ၸိူင်ႉႁိုဝ်ၽွင်ႈၶႃႈဢေႃႈ။ ဢေႃႈ တေႃႈလဵဝ်ၵေႃႈ ဢၼ်ၼိုင်ႈၵေႃႈ ၶႂ်ႈမွၵ်ႇထိုင်ပီႈၼွင်ႉၶႃႈ ၼႂ်းၵဵင်းမႆႇၵွၼ်ႇၼေႃႈ ၼႂ်းတွၼ်ႈၵဵင်းမႆႇၼႆႉ မိူဝ်ႈလဵဝ်ႁဝ်းၶႃႈ ပိုတ်ႇပၢင်သွၼ်လိၵ်ႈတႆးဝႆႉ တီႈဝတ်ႉၵူႇတဝ်ႈၼေႃႈ တီႈဝတ်ႉၵူႇတဝ်ႈ ဝၼ်းသဝ် ဝၼ်းတိတ်ႉ ဝၼ်းသဝ်လႄႈ ဝၼ်းဢႃးတိတ်ႉၼေႃႈ တင်းဝၼ်းၼၼ်ႉၼႃႇ တင်ႈတႄႇ 8 မူင်းထိုင် 3 မူင်းၶိုင်ႈ 4 မူင်း။ ဢၼ်ၼႆႉ သင်ဝႃႈ ၽႂ်မီးလုၵ်ႈတဝ်ႈလဝ်ႈလၢၼ် လႄႈ ၶႂ်ႈႁႂ်ႈ ဢမ်ႇလိုမ်းၵႂၢမ်းတႆး ဢမ်ႇလိုမ်းလိၵ်ႈတႆးႁဝ်းၼႆႉ ပဵၵ်ႉသမ်ႉႁဝ်း လုၵ်ႉဝၢၼ်ႈႁဝ်းမိူင်းႁဝ်းမႃး ႁဝ်းဢမ်ႇလႆႈဢဝ်လိၼ်မိူင်း ၽႅၼ်ႇလိၼ်မိူင်းႁဝ်းမႃး ႁဝ်းဢမ်ႇလႆႈဢဝ် ႁေႃႁိူၼ်းႁဝ်းမႃး ႁဝ်းဢမ်ႇလႆႈဢဝ်တူင်ႇႁႆႈလွၵ်းၼႃးႁဝ်းမႃးၼႆ ႁဝ်းၵေႃႈ ပႃးလိၵ်ႈပႃးလၢႆး ပႃးၾိင်ႈငႄႈႁိတ်းႁွႆးႁဝ်း ပႃးသိူဝ်းၶူဝ်းၼုင်ႈတၢင်းဝႆၶွင်ႁဝ်းမႃးယူႇလႄႈ ၵွပ်ႈၼႆၵေႃႈ ၼင်ႇႁိုဝ် ဢၼ်ၸိူဝ်းၼၼ်ႉ ၼင်ႇႁိုဝ်မၼ်းတေယူႇယၢဝ်းယိုၼ်းၵႂႃႇလႆႈလႄႈ ဢမ်ႇႁူင်ဢမ်ႇႁၢႆၼၼ်ႉၼႆၵေႃႈ ႁဝ်းၵေႃႈဢဝ် ပဵၼ်လုၵ်ႈပဵၼ်လၢၼ်တႆးၼႆႉ ႁႂ်ႈမႃးၽၢၵ်ႇ ဢဝ်မႃးသူင်ႇႁဵၼ်း တီႈဝတ်ႉၶူးတဝ်ႈၵေႃႈလႆႈၼေႃႈ။ တႄႉလဵဝ် ပိုတ်ႇဝႆႉယူႇလၢႆတီႈ ဝတ်ႉသီႇပေႃးငိုၼ်းဝႃႈ တႄႉၵေႃႈလႆႈ ၵေႃႈဢမ်ႇတွင်ႈလႆႈမၼ်းဝႃႈ လၢႆလၢႆတီႈၶႃႈၵေႃႈ တႄႉလဵဝ် ပိုတ်ႇဝႆႉယူႇ။ ႁူမ်ႈတင်း ဢၼ်ၵႅၼ်ႇလၵ်းၶွင်မၼ်းၵေႃႈ ပဵၼ်တင်း ႁွင်ႈၵၢၼ်ပၢႆးပိင်ႇၺႃႇၶွင် RCSS ၶဝ်ၼေႃႈ ပဵၼ်ၵွင်ငဝ်ႈလၵ်းမၼ်းၼႆလႄႈ တင်း ၽၢႆႇတၢင်းၸဝ်ႈၼႃႈတီႈၶွင်ၸိုင်ႈမိူင်းထႆးၼႆႉၵေႃႈ ၽၢႆႇၼိုင်ႈၼေႃႈ ဢၼ်ၵွၼ်ႇထႅမ်ပၼ်ႁႅင်း ယဝ်ႉၵေႃႈ တၢင်း ပိုၼ်ႉတီႈဝႃႈ မိူၼ်ၼင်ႇတီႈဝတ်ႉၶူးတဝ်ႈ တၢင်းၵေႃလိၵ်ႈလၢႆးလႄႈ ၾိင်ႈငႄႈတႆးဝႃႈၼႆၵေႃႈ ဢၼ်ၵမ်ႉၸွႆႈထႅမ် လွင်ႈပိုၼ်ႉတီႈလႄႈသင် လွင်ႈ ၶၢတ်ႇၸုတ်ႈ ပူၵ်းပွင် ၶၢတ်ႇၸုတ်ႈ ႁူင်ႁၢႆၸိူဝ်းၼၼ်ႉၼႆ ဢၼ်ၼၼ်ႉၵေႃႈ ဢၼ်ၼိုင်ႈၵႂႃႇ ၼၼ်ႉၵေႃႈ တင်ႈတႄႇဝၼ်းထီႉ 4 ႁဝ်းၶႃႈပိုတ်ႇမႃး ဝၼ်းထီႉ 4 ဝၼ်းထီႉ 5 သဝ်ဢႃးတိတ်ႉ ယဝ်ႉၵေႃႈ ၼၼ်ႉၵေႃႈ တေပဵၼ်ထႅင်ႈ 12 13 ၼႆယူႇ ထႅင်ႈၵမ်းၼိုင်ႈ ဝၼ်း 12 13 ၼၼ်ႉၵေႃႈ တေ ၵေႃႈ ပေႃးဝၼ်းဢွၼ်ႇၵႂႃႇၼႆ ၶဝ်ၵေႃႈ ပေႃးဝႃႈ မၢင်ၸိူဝ်းၵေႃႈ ယူႇႁိူၼ်းၵေႃႈ တေလဵၼ်ႈၵဵမ်း လဵၼ်ႈမိုဝ်းထိုဝ်ၼၼ်ႉဝႆႉၼၼ်ႉ။ ယၢင်ႇၼွႆႉၵေႃႈ ပေႃးဝႃႈမႃးၼႆၵေႃႈ မႃးသွၼ်မႃးႁဵၼ်းၼႆၵေႃႈ တေဢမ်ႇသင်ၵေႃႈ လႆႈႁူႉလႆႈမေႃၵႂႃႇၼႆၵေႃႈ ယင်း ၸႃႇတိတႆးႁဝ်း တေဢမ်ႇႁူင်ႇႁၢႆၼေႃႈ။ ၵမ်းၼႆႉ ဢၼ်ၼိုင်ႈၵေႃႈ ဝၼ်းထီႉ 12 ၼႆႉ တၢင်းၵေႃလိၵ်ႈလၢႆးၵေႃႈ တေႁဵတ်းၶဝ်ႈမုၼ်းႁေႃႇ တွင်ႈၵူၺ်ႈၵၼ်ၼေႃႈ။ ၸွမ်းၾိင်ႈႁဝ်းၼၼ်ႉ ႁဝ်းၶႃႈၵေႃႈ တေႁဵတ်း တီႈဝတ်ႉၶူးတဝ်ႈၼၼ်ႉၼႃႇ တီႈၵေႃလိၵ်ႈလၢႆးႁဝ်းၼၼ်ႉ သင်ဝႃႈ ၵူၼ်းၼႂ်းၵေႃလႄႈသင် ၵူၼ်းပီႈၼွင်ႉႁဝ်းၶႃႈ ၽႂ်ၶႂ်ႈမႃးႁူမ်ႈမႃးႁွမ်းၸွမ်း ၶႂ်ႈမႃးႁူမ်ႈၵၼ်ၼႆၵေႃႈ ယိၼ်းလီၼေႃႈ။ ဝၼ်းထီႉ 12 ၼႆႉ ႁဝ်းၶႃႈတေၺႃးၵၼ်တီႈ ၵေႃလိၵ်ႈလၢႆးလႄႈ ၾိင်ႈငႄႈတႆး တီႈဝတ်ႉၶူးတဝ်ႈ ၵဵင်းမႆႇၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းလီ တွၼ်ႈတႃႇၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ပေႃးၸိူင်ႉၼၼ် ႁဝ်းၶႃႈတေယွၼ်းၵိုတ်းလိုဝ်ႈလၢႆးၵၢၼ်ဝႆႉတီႈၼႆႈသေၵွၼ်ႇၼႆၶႃႈၼေႃႈ။ ၸင်ႇၵွႆႈၶိုၼ်းမႃးထူပ်းၵၼ်ထႅင်ႈၼႆၶႃႈဢေႃႈ။ ယိၼ်းၸူမ်းထိုင်ပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်း တီႈၶဝ်ႈမႃးႁပ်ႉငိၼ်းထွမ်ႇလႄႈသင် ဢုပ်ႇဢူဝ်းလႅၵ်ႈလၢႆႈ တၢင်းႁူႉတၢင်းႁၼ် တွင်ႈထၢမ်မႃး ၸိူဝ်းၼႆႉလႄႈသင်ၼႆၶႃႈဢေႃႈ။ ၸင်ႇၵွႆႈၶိုၼ်းမႃးထူပ်းၵၼ်ထႅင်ႈၼႆၶႃႈဢေႃႈ။ ၶွပ်ႈၸႂ်ယႂ်ႇၼမ်ၶႃႈ။ ယဝ်ႉၵေႃႈ ၵမ်းၵေႃႈ တေမီးမႃးထႅင်ႈ လၢႆးၵၢၼ်ႁႅင်းၵၢၼ်ယိင်း တႃႇလွင်ႈၽဵင်ႇပဵင်း တေပဵၼ်ၶၢဝ်းယၢမ်း 12 မူင်း ထိုင် 1 မူင်းၼႆၶႃႈဢေႃႈ။ ပႂ်ႉသိုပ်ႇပၼ်ႁႅင်း ထွမ်ႇငိၼ်းလႆႈထႅင်ႈၵမ်းၼိုင်ႈၼႆၶႃႈဢေႃႈ။ ၶွပ်ႈၸႂ်ထိုင်ၵူႈၵေႃႉၶႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။